ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းၼႆႉ တေပဵၼ်လၢႆလၢႆႁူဝ် ပီႈၼွင်ႉႁဝ်း။ ၵူၺ်းၵႃႈဝႃႈ ႁူဝ်ၶေႃႈမၼ်းတႄႉ ႁဝ်းသႂ်ႇဝႆႉဢၼ်လဵဝ်ၵူၺ်းၶႃႈ။ မၼ်းၶၢႆႉၶၢႆႉမိူၼ်ၵၼ်ၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢၼ်ၵေႃႉပဵၼ်ၽူဝ် ႁဵတ်းႁၢင်ႈမေးတူဝ်ၸဝ်ႈၵဝ်ႇၼႆႉၶႃႈၼႃႇ ပဵၼ်သွင်ႁူဝ်သွင်တွၼ်ႈၶႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ပဵၼ်ဢၼ်ၵေႃႉႁၵ်ႉၵဝ်ႇၶႃႈၼႃႇ လမ်းႁဵတ်း ၵေႃႉႁၵ်ႉမၼ်းႁဵတ်းၼႆ ထိုင်တီႈပေႃးလႆႈလူႉသဵင်ႈတၢႆၶႃႈ။ တၢႆတင်းသၢမ်လိူင်ႈသၢမ်ၶၢဝ်ႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽေးတၢင်းႁၵ်ႉၼႆၶႃႈ။ သေယဝ်ႉလႄႈ မီးၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ဢၼ်ၼႆႉၵေႃႈ လုၵ်ႈဢွၼ်ႇၼႃႇ ပီႈၼွင်ႉႁဝ်း လုၵ်ႈဢွၼ်ႇဝႃႈ သၢဝ်ဢွၼ်ႇဝႃႈ ၸိူင်ႉၼႆၶႃႈၼေႃႈ။ မၼ်းမီးမိူၼ်ၸိူင်ႉၼင်ႇဝႃႈ မၼ်းမီးၸုမ်းၼိုင်ႈႁဵတ်းၼႆၶႃႈဢေႃႈ ၶဝ်ၵေႃႈပိုၼ်ၽႄႈၼႂ်းသူဝ်ႇသျႄႇမီႇတီႇယႃႇၼၼ်ႉၶႃႈၼေႃႈ ဝႃႈ ပေႃးဝႃႈၽႂ်လႆႈသူၼ်ၸႂ် ၶႂ်ႈဢဝ်လုၵ်ႈဢွၼ်ႇယိင်းဝႃႈ သၢဝ်ဢွၼ်ႇၸိူင်ႉၼႆၼႆႉ ၵႂႃႇယူႇၸွမ်း ၵႂႃႇၼွၼ်းၸွမ်းၼႆၸိုင် ၵပ်းသိုပ်ႇမႃးလႆႈ ႁဵတ်းၸိူင်ႉၼႆဢႃႈ ပီႈၼွင်ႉႁဝ်း။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ပိူၼ်ႈၵေႃႈလႆႈၸွမ်းႁႃတူဝ်ၶႃႈၼေႃႈ ၶႆႈငိုၼ်းမၼ်းႁေ တီႉၺွပ်းလႆႈၶႃႈ တီႉၺွပ်းလႆႈၵူၼ်းၵဝ်ႈၵေႃႉၼႆၶႃႈ ဢၼ်ၵဵဝ်ႇၶွင်ႈၸွမ်း တီႈဢၼ်ၵႂႃႇသိုဝ်ႉၼွၼ်းၸွမ်းလုၵ်ႈဢွၼ်ႇ သၢဝ်ဢွၼ်ႇ ႁဵတ်းၸိူင်ႉၼႆဢႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၼႆႉၶႃႈလူးၼႆ မိူၼ်ၸိူင်ႉၼင်ႇ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ပေႃးဝႃႈႁဝ်းၶႃႈတေၵႂႃႇႁဵတ်းၵၢၼ်တီႈဝၢၼ်ႈပိူၼ်ႈမိူင်းပိူၼ်ႈလႄႈၸိူင်ႉၼႆ ႁဝ်းၶႃႈသမ်ႉထုၵ်ႇလီၾၢင်ႉၸိူင်ႉႁိုဝ်လႄႈၸိူင်ႉၼႆၶႃႈၼေႃႈ။ ၶႃႈယုမ်ႇယမ်ဝႃႈ ၼႂ်းတွၼ်ႈလၢႆးၵၢၼ်ႁဝ်းမိူဝ်ႈၼႆႉၼႆႉၶႃႈၼႃႇ ၾၢႆႇၼိုင်ႈၵေႃႈပဵၼ်ၶၢဝ်ႇ ၾၢႆႇၼိုင်ႈၵေႃႈတေပဵၼ် လွင်ႈပၼ်ၾၢင်ႉလႄႈ လွင်ႈလီၾၢင်ႉ တွၼ်ႈတႃႇႁဝ်းႁႃးပီႈၼွင်ႉယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ တေပဵၼ်တၢင်းႁူႉတၢင်းႁၼ်ယူႇ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၵူၼ်းႁဝ်းၶႃႈ တၢင်းႁၵ်ႉဢၼ်ဝႃႈၼႆႉ ၽႂ်ၽႂ်ၵေႃႈတေဝႃႈ ဢူဝ်း တၢင်းႁၵ်ႉၼႆႉ မၼ်းႁဵတ်းႁႂ်ႈမိူင်းၵူၼ်းၼႆႉႁၢင်ႈလီ ႁဵတ်းႁႂ်ႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ႁဵတ်းၸိူင်ႉၼႆ မႅၼ်ႈယူႇၶႃႈၼေႃႈ။ တၢင်းႁၵ်ႉၼႆႉ ႁဵတ်းႁႂ်ႈသိူဝ်းသႃႇမူၼ်ႈၵျေႃႇၵေႃႈမၼ်းဢေႃႈၶႃႈ။ ႁဵတ်းႁႂ်ႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်လူင်ၵေႃႈမၼ်း ႁဵတ်းႁႂ်ႈလူႉသဵင်ႈတၢႆ ယွၼ်ႉၵွပ်ႈမၼ်းၵေႃႈမီးၼႆၶႃႈ။ ၼႂ်းၶၢဝ်ႇငၢဝ်းတီႈဢၼ်ႁဝ်းၶႃႈလႆႈႁၢင်ႈႁႅၼ်းမႃးမိူဝ်ႈၼႆႉတႄႉၵေႃႈ ပဵၼ်လွင်ႈလူႉသဵင်ႈလၢႆလၢႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢၼ်ၼႆႉၵေႃႈ ၵေႃႉပဵၼ်ၽူဝ်ၶႃႈၼႃႇ ဢဝ်ၵွင်ႈယိုဝ်းမေးၶႃႈ။ ပေႃးယဝ်ႉၵေႃႈၼႆ ၽိူဝ်ႇဝႃႈမၼ်းယိုဝ်းမေးမၼ်းယဝ်ႉၼႆၵေႃႈ ၶတ်းၸႂ်ယိုဝ်းတူဝ်ၸဝ်ႈၵဝ်ႇမၼ်းၶိုၼ်းႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မၼ်းၸၢႆးၼႆႉဢမ်ႇတၢႆၶႃႈ ႁဵတ်းႁိုဝ်ၵေႃႈဢမ်ႇတၢႆႁဵတ်းၼႆၶႃႈ ဝႃႈၼႆၼႃႇ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ၶႃႈ။ ၶၢဝ်းယၢမ်းၵၢင်ၼႂ် ၸဝ်ႉၸဝ်ႉ 1 မူင်းၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈ ဢၼ်မီးၸိုဝ်ႈဝႃႈ သလိူမ်ၽႃႇၵဵတ်ႉၶႃႈ လႆႈႁပ်ႉၸႅင်ႈဝႃႈ မီးလွင်ႈပိုတ်းယိုဝ်းၵၼ် မီးၵူၼ်းလႆႈမၢတ်ႇၸဵပ်းလႄႈ လူႉတၢႆၼႆၶႃႈ။ လွင်ႈတၢင်းၼႆႉတႄႉၵေႃႈ ပဵၼ်တီႈသႅင်ႇတၢင်းၵိၼ်တီႈၼိုင်ႈၶႃႈ ႁိမ်းသဵၼ်ႈတၢင်း ဢတီႇရဵၵ်ႉသၢၼ်ၼႆၶႃႈၼေႃႈ ဢိူင်ႇဝၢၼ်ႈၵႅင်ႉ ၸႄႈဝဵင်းသလိူမ်ၽႃႇၵဵတ်ႉ ၸႄႈတွၼ်ႈသရႃႇပူႇရီႇၼႆၶႃႈဢေႃႈ။ ဝၢႆးသေလႆႈႁပ်ႉၸႅင်ႈယဝ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇတွင်ႈၵႂႃႇထၢမ်ၼႆၶႃႈ။ ဢၼ်လႆႈလူင်းပိုၼ်ႉတီႈၵႂႃႇၼႆႉၵေႃႈ တေမီးၾၢႆႇၸဝ်ႈၼႃႈတီႈပလိၵ်ႈၶႃႈၼေႃႈ၊ ၾၢႆႇမေႃယႃ၊ ၾၢႆႇပၢႆးယူႇလီ၊ ၾၢႆႇၸွႆႈထႅမ်ၽေးလႄႈ ၸိူဝ်းၼႆႉၼႆၶႃႈဢေႃႈ။ တီႈဢၼ်ပဵၼ်ၼၼ်ႉၶႃႈ ပီႈၼွင်ႉႁဝ်း ပဵၼ်သႅင်ႇတၢင်းၵိၼ်ၼႃႇ မၼ်းတေလႆႈဝႃႈပဵၼ်သူၼ်ၼမ်ႉ ႁဵတ်းၸိူင်ႉၼႆ မၼ်းတေမီးၼမ်ႉမီးၼွင်ႁေ ႁဵတ်းၼႆ ႁဵတ်းဝႆႉသႅင်ႇႁၢၼ်ႉ ႁၢင်ႈလီႁၢင်ႈလီ ႁဵတ်းၸိူင်ႉၼႆ တီႈပိူၼ်ႈၵႂႃႇၵိၼ်ၶဝ်ႈၵိၼ်ၼမ်ႉႁေၵေႃႈ ၵႂႃႇလိုဝ်ႈႁိူဝ်ႉယွၼ်ႇ လိုဝ်ႈႁိူဝ်ႉလိုဝ်ႈၸႂ် ႁဵတ်းၸိူင်ႉၼႆဢေႃႈ။ တီႈၼႂ်းသႅင်ႇႁၢၼ်ႉၶဝ်ၼၼ်ႉၼႆႉၵေႃႈ ႁူပ်ႉထူပ်းႁၼ်မီးၵူၼ်းလူႉသဵင်ႈတၢႆ လႄႈ ၵူၼ်းမၢတ်ႇၸဵပ်းၼႆၶႃႈ။ တီႈၶၢပ်ႈတူဝ်တၢႆၵူၼ်းၼၼ်ႉၶႃႈၼႃႇ မီးမႃလူင်တူဝ်ယႂ်ႇယႂ်ႇ မႃးၼွၼ်းပႂ်ႉဝႆႉယူႇၼႆၶႃႈဢေႃႈ။ ၵူၼ်းၵေႃႉဢၼ်တၢႆၼၼ်ႉ ၸိုဝ်ႈႁွင်ႉဝႃႈ ၼၢင်းဝႃးရိၼ်းၼႆ ဢႃႇယုလႆႈ 58 ပီၶႃႈ ပဵၼ်ၸဝ်ႈၶွင်ႁၢၼ်ႉတၢင်းၵိၼ်ၼၼ်ႉၵမ်းလဵဝ်ၼႆၶႃႈၼေႃႈ။ ၵူၼ်းၵေႃႉဢၼ်ယိုဝ်းၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်လႂ်တီႈလႂ်ၼႆၶႃႈၼေႃႈ ပဵၼ်ၽူဝ်မၼ်းၵူၺ်းၼႆၶႃႈ။ ၽူဝ်မၼ်းၼႆႉ ဢႃႇယုမီး 57 ပီၼႆၶႃႈဢေႃႈ။ ဢၼ်မၼ်းၸၢႆးၼၼ်ႉၼႆၵေႃႈ ၸဝ်ႈၼႃႈတီႈၶဝ်ၵေႃႈႁၼ်ယဝ်ႉၵေႃႈ လႆႈႁၼ်မၼ်းၸၢႆးၼွၼ်းႁေ ၶၢၼ်ၸႂ်ဝႆႉယူႇၼၼ်ႉၶႃႈၼႃႇ။ မၼ်းၸၢႆးၵေႃႈ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆၵေႃႈ လႆႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းယႃယႃ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈ လႆႈတွင်ႈထၢမ်ၶႃႈၼေႃႈ လႆႈတွင်ႈထၢမ်ပဵၼ်ၵေႃႉဢၼ်ပဵၼ်ပီႈဢၢႆႈ ၵူၼ်းၵေႃႉဢၼ်တၢႆၵႂႃႇၼၼ်ႉၼႆၵေႃႈ လႆႈႁပ်ႉႁူႉဝႃႈ ၵူၼ်းၵေႃႉဢၼ်တၢႆ ၼၢင်းယိင်းလႄႈတင်း ၽူႈၸၢႆးၼၼ်ႉ ၶဝ်ၵေႃႈပဵၼ်ၽူဝ်မေးၵၼ်ၼၼ်ႉၶႃႈၼႃႇၼေႃႈ ၽူဝ်မေးၵၼ်။ မိူဝ်ႈဢွၼ်တၢင်းၼႆႉၶႃႈ သွင်ၵေႃႉၵေႃႈ ယၢမ်ႈမီးၼႃႈႁိူၼ်းမႃးယဝ်ႉႁဵတ်းၼႆ ၵူၺ်းၵႃႈဝႃႈ ၶဝ်ၵေႃႈပႅတ်ႈမေးၶဝ် မိူၼ်ၸိူင်ႉဝႃႈ ယၢမ်ႈမီးၼႃႈႁိူၼ်းႁေၵေႃႈ ၶဝ်ၵေႃႈမႃးႁၵ်ႉၵၼ်ႁေၵေႃႈ တႄႇၼႃႈႁိူၼ်း တႄႇၼႃႈႁိူၼ်းယူႇၸွမ်းၵၼ် ႁႂ်ႈမၼ်းမႅၼ်ႈၸွမ်းၼင်ႇပၵ်းပိူင်မၢႆမီႈၼႆၶႃႈ။ ႁေလႄႈ ၶဝ်ၵေႃႈပိုတ်ႇသႅင်ႇတၢင်းၵိၼ်ၼႆႉၸွမ်းၵၼ်ၼႃႇၶႃႈ မိူဝ်ႈ 2 ပီပူၼ်ႉမႃးၼႆၶႃႈဢေႃႈ။ မိူဝ်ႈၽွင်းတေပဵၼ်ၼၼ်ႉၼႆၶႃႈ မိူဝ်ႈႁူဝ်ၶမ်ႈၼၼ်ႉၶႃႈၼႃႇၼေႃႈ ၵေႃႈမီးၸုမ်းမိူၼ်ၸိူင်ႉၼင်ႇဝႃႈပၼ်ႇ မီးၸုမ်းၶီႇလူတ်ႉၶိူင်ႈဢႅဝ်ႇလႄႇၸိူင်ႉၼႆၶႃႈ ပိူၼ်ႈၵေႃႈမႃးႁဵတ်းပၢင်ၵိၼ်ၵျေႃႇၵိၼ်မူၼ်ႈၵၼ် ႁဵတ်းၼႆဢေႃႈ။ ႁေလႄႈ ၵမ်းၼႆႉ ၽိူဝ်ႇဝႃႈပိူၼ်ႈၵိၼ်ၵျေႃႇၵိၼ်မူၼ်ႈယဝ်ႉၼႆ သႅင်ႇႁၢၼ်ႉၵေႃႈပိၵ်ႉယဝ်ႉၶႃႈ ပိူၼ်ႈၵေႃႈပွၵ်ႈမိူဝ်းၵႂႃႇ ၵိုတ်းၶႃသွင်ၵေႃႉၽူဝ်မေးၼႆႉၵေႃႈ တိုၵ်ႉၵိၼ်ၵျေႃႇၸွမ်းၵၼ် ႁေၵေႃႈ ဢုပ်ႇဢူဝ်းၵၼ်ၵႂႃႇၶႃႈ ဢုပ်ႇဢူဝ်းၵၼ်ၵႂႃႇ ဢုပ်ႇဢူဝ်းၵၼ်မႃးၼႆ တၢင်းၾၢႆႇၽူႈၸၢႆးၼႆႉၵေႃႈ ဝူၼ်ႉဝႃႈ ၼၢင်းယိင်းၼႆႉ တေမီးၸႂ်ပၼ်ၽူႈၸၢႆးတၢင်ႇၵေႃႉႁဵတ်းၼႆဢႃႈ ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ႁေၵေႃႈ တေႃးသဢွၵ်ႇၼၼ်ႉၶႃႈၼႃႇၼေႃႈ ဢဝ်ၵွင်ႈၼႆႉမႃးယိုဝ်းသႂ်ႇၵေႃႉပဵၼ်မေး ထိုင်တီႈမေးၼႆႉ သမ်ႉပေႃးလႆႈလူႉတၢႆၵႂႃႇၼႆၶႃႈဢေႃႈ။ ၽိူဝ်ႇဝႃႈမေးမၼ်းတၢႆၵႂႃႇယဝ်ႉ ဢမ်ႇၸႂ်ႈဢႃႈ မၼ်းၼႆႉၵေႃႈ ဢဝ်ၵွင်ႈၼႆႉၶႃႈၼႃႇ မႃးယိုဝ်းတီႈတူဝ်မၼ်း မၼ်းၸၢႆး ၵူၺ်းၵႃႈဝႃႈ ၵွင်ႈၼႆႉ ဢမ်ႇႁဵတ်းၵၢၼ်ၶႃႈၼေႃႈ။ ဢဝ်ၵွင်ႈယိုဝ်းႁေ မၼ်းၸၢႆးဢမ်ႇတၢႆ၊ မၼ်းၸၢႆးၵေႃႈ ၶဝ်ႈၵႂႃႇတီႈၼႂ်းသိုင်ႇၾႆးၶႃႈၼေႃႈ။ ၵႂႃႇယဝ်ႉၵေႃႈ ၵႂႃႇဢဝ်မိတ်ႈၼႆႉၶႃႈၼႃႇ၊ ဢဝ်မိတ်ႈၼႆႉၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ၊ မၼ်းၵေႃႈ ဢဝ်တူဝ်မၼ်းၼႆႉ မႃးယူႇႁိမ်းမေးမၼ်းႁေၵေႃႈ ဢဝ်မိတ်ႈတႅင်းသႂ်ႇတူဝ်မၼ်းၸၢႆးထႅင်ႈ ပိူဝ်ႈတႃႇဝႃႈ ႁႂ်ႈတၢႆၵႂႃႇၸွမ်းမေးမၼ်းႁဵတ်းၼႆဢႃႈ။ ၵူၺ်းၵႃႈဝႃႈ ဢဝ်မိတ်ႈမႃးတႅင်းထႅင်ႈ မၼ်းၸၢႆးၵေႃႈ ဢမ်ႇတၢႆၼႆၶႃႈဝႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ မႃးထၢၼ်ႇႁေၵေႃႈ ဢဝ်တူဝ်မၼ်းၸၢႆး သူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၶႃႈလၢမ်းဝႃႈ လွင်ႈတၢင်းတီႈဢၼ်ပဵၼ်ၵႂႃႇၼႆႉၶႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၵေႃႉပဵၼ်ၽူဝ်ၼႆႉ ၶႅၼ်မေးၼၼ်ႉၼႃႇၼေႃႈ။ ဝူၼ်ႉဝႃႈ မေးမၼ်းၼႆႉ ၵႂႃႇမီးၸႂ်တေႃႇၽူႈၸၢႆးတၢင်ႇၵေႃႉႁႃႉ တေၵႂႃႇႁၵ်ႉထႅင်ႈၽူႈၸၢႆးတၢင်ႇၵေႃႉႁိုဝ် ႁဵတ်းၼႆဢႃႈ ၽိတ်းၵၼ်။ ပေႃးမႃးတူၺ်းဢႃႇယုၵေႃႈ ဢႃႇယု 50 ပၢႆ ၸိူင်ႉၼႆဢေႃႈၼေႃႈ။ ၵေႃႈတေလႆႈဝႃႈ ဢႃႇယုယႂ်ႇယဝ်ႉ ႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ ပေႃးပဵၼ်ပီႈၼွင်ႉထႆးၶဝ်ၼႆႉ ဢႃႇယု 40-50 ၼႆႉၵေႃႈ ၶဝ်ယင်းတိုၵ်ႉႁၼ်ၼုမ်ႇၼႃႇၼႆႉၼေႃႈ။ ပေႃးလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလီလီၼႆႉၶႃႈၼႃႇ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၼႆႉၶႃႈၼေႃႈ။ ႁၵ်ႉၼႃႇထိုင်တီႈပေႃးလႆႈပဵၼ်ၵႂႃႇၸိူင်ႉၼႆၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ ၸွမ်းၼင်ႇဢၼ်ပိူၼ်ႈၵႆႉလၢတ်ႈၶႃႈ ၵူၼ်းႁဝ်းၶႃႈၼႆႉ မၼ်း ထုၵ်ႇတၢႆယွၼ်ႉဢီႈသင် ၵိုင်ႇတၢႆယွၼ်ႉဢီႈသင်ၵေႃႈ ပွင်ၶႂ်ႈပဵၼ်မႃးငၢႆႈၼႃႇၼႆၼၼ်ႉၼႃႇ။ ပေႃးမႃးတူၺ်းၽူႈၸၢႆးၵေႃႉၼႆႉ မၼ်းၸၢႆးၶတ်းၸႂ် ၶႃႈတူဝ်ၸဝ်ႈၵဝ်ႇတၢႆၸွမ်းမေးမၼ်းၼႃႇ ဢဝ်ၵွင်ႈယိုဝ်းၵေႃႈဢမ်ႇတၢႆၶႃႈၼေႃႈ ဢဝ်မိတ်ႈမႃးတႅင်းထႅင်ႈၵေႃႈဢမ်ႇတၢႆၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပေႃးႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၶႃႈၼေႃႈ ၵေႃႈၸွႆႈသျႄးၵႂႃႇၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃးၶႂ်ႈတွၼ်ႈလၢဝ်မႃးၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈ။ ထွမ်ႇယူႇတီႈပၢင်သၢင်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၢင်းႁၵ်ႉၼႆႉ မိူၼ်ၵူၼ်းတႃမွတ်ႇၵူၺ်းယဝ်ႉၶႃႈၼႆၼေႃႈ။ ၼၼ်ႉၼေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ဢူဝ်း တၢင်းႁၵ်ႉၼႆႉၼေႃႈ ႁၵ်ႉၵၼ်ၼႃႇဝႃႈၼႆ ဢၼ်တီႈပဵၼ်ၵႂႃႇၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ပဵၼ်ယွၼ်ႉပိူဝ်ႈၸင်းၵၼ်ၼေႃႈ ပီႈၼွင်ႉႁဝ်းၼေႃႈ။ ႁၵ်ႉၼႃႇၶႅၼ်ၼႃႇႁေၵေႃႈ ထိုင်တီႈပေႃးပဵၼ်ႁဵတ်းၼႆၼႃႇၼႃႇ။ ၼၼ်ႉၼေႃႈ ၵမ်းၼႆႉ ႁဝ်းတေမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ပီႈၼွင်ႉႁဝ်း။ မၼ်းမီးပဵၼ်လၢႆတွၼ်ႈၶႃႈၼႃႇ။ ဢၼ်ၼႆႉၵေႃႈမိူၼ်ၵၼ် ၶႅၼ်မေးၼႆၶႃႈဝႃႈၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၵေႃႉပဵၼ်ၽူဝ်ၶႃႈ ၶႅၼ်မေးၼေႃႈ ဝူၼ်ႉဝႃႈမေးတေမီးၵေႃႉႁၵ်ႉမႂ်ႇ မီးၽူႈၸၢႆးမႂ်ႇႁဵတ်းၼႆ ၶဝ်ၼႆႉၽိတ်းၵၼ်တီႈသႅင်ႇတၢင်းၵိၼ် ဢၼ်မူယၢင်ႈ မူပိင်ႈမူယၢင်ႈ ဢၼ်ပိူၼ်ႈႁွင်ႉဝႃႈ မူၵထႃႉၼႆၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈ ၽိတ်းၵၼ်ႁေၵေႃႈ လိုၼ်းသုတ်းၼႆႉၵေႃႈ ထိုင်တီႈပေႃးႁဵတ်းႁၢႆႉမေးတူဝ်ၸဝ်ႈၵဝ်ႇၼႆႉၵေႃႈ လူႉသဵင်ႈတၢႆၵႂႃႇမိူၼ်ၵၼ်ၼႆၶႃႈဢေႃႈ ပီႈၼွင်ႉႁဝ်း။ မိူဝ်ႈၶၢဝ်းယၢမ်း 11:20ၶႃႈ ၵၢင်ၶိုၼ်းလိုၵ်ႉ ၶွင်ဝၼ်းထီႉ 24 လိူၼ်ထူၼ်ႈ 7 ပီ 2022 ၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈ ၽိတ်ႉသၼုလူၵ်ႈၶႃႈ လႆႈႁပ်ႉၸႅင်ႈဝႃႈ မီးလွင်ႈပိုတ်းယိုဝ်းၵၼ်ႁေၵေႃႈ ထိုင်တီႈပွတ်းလႆႈလူႉသဵင်ႈ ပႆႇယဝ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်း တီႈၼိူဝ်သဵၼ်ႈတၢင်း ၶျႆးပူႇရီႇ လႄႈ တီႈႁိူၼ်းဢၼ်မီးဝႆႉတီႈၼႂ်းဢိူင်ႇၼႂ်းမိူင်းၼႆၶႃႈဢေႃႈ။ ဝၢႆးသေလႆႈႁပ်ႉၸႅင်ႈယဝ်ႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉ တီႈဢၼ်ပဵၼ်ၼၼ်ႉ ပဵၼ်ႁိူၼ်းၸၼ်ႉလဵဝ်ၼႆၶႃႈၼေႃႈ။ ႁူပ်ႉထူပ်းႁၼ် ၶၢပ်ႈတူဝ်တၢႆ ၽူႈၸၢႆးၵေႃႉၼိုင်ႈ ၼွၼ်းပိၼ်ႈတႃႁၢႆ ၸူမ်ၵွင်လိူတ်ႈဝႆႉယူႇ တီႈႁိမ်းႁွမ်း ၽၵ်းတူတၢင်းၶဝ်ႈႁိူၼ်းၼႆၶႃႈၼေႃႈ။ ၵူၼ်းတီႈဢၼ်လႆႈႁပ်ႉမၢတ်ႇၸဵပ်းၼၼ်ႉသမ်ႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း တၢင်းၾၢႆႇၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈႁိပ်ႈၼႅတ်ႈဢဝ်တူဝ် သူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ ၵူၼ်းၵေႃႉဢၼ်လူႉသဵင်ႈတၢႆၵႂႃႇၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးၼၼ်းထဝတ်းၼႆၼေႃႈ ဢႃႇယုလႆႈ 35 ပီၼႆၶႃႈ။ ပဵၼ်ၽူဝ်မေးၵၼ်ၼႃႇၼေႃႈ မေးမၼ်းသမ်ႉလႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ တၢင်းၾၢႆႇၼၢႆးပၼ်ႇယႃႇၼႆၼေႃႈ ဢႃႇယုလႆႈ 39 ပီၶႃႈ ၵေႃႈလၢတ်ႈၼႄဝႃႈ ၼၢႆးၼၼ်းထဝတ်းၼေႃႈ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ၸဵမ်းၼႆၶႃႈ လႄႈ ၼၢင်းသၢဝ် ထိတၽႃ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ၼမ်ႉၼႆ ၶဝ်သွင်ၵေႃႉၼႆႉ ပဵၼ်ၽူဝ်မေးၵၼ်ၼႆၶႃႈ။ ၼႂ်းၶမ်ႈၼၼ်ႉ ၶဝ်သွင်ၵေႃႉၵေႃႈ လႆႈၵႂႃႇၵိၼ်မူပိင်ႈမူယၢင်ႈၸွမ်းၵၼ် မူၵထႃႉ ဢၼ်ဝႃႈၼၼ်ႉၶႃႈၼႃႇၼေႃႈ ၵႂႃႇၵိၼ်ၸွမ်းၵၼ်ႁဵတ်းၼႆ မၼ်းၶဝ်ၵႂႃႇၵိၼ်ၸွမ်းဢူၺ်းၵေႃႉဢူၺ်းသေႇ ႁဵတ်းၸိူင်ႉၼႆၶႃႈၵႂႃႇ။ ၽိူဝ်ႇဝႃႈၵိၼ်ယဝ်ႉၼႆၵေႃႈ ၵေႃႈၽိတ်းမေႃးၵၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵေႃႉပဵၼ်ၽူဝ်ၼႆႉ ၶႅၼ်ၼႃႇၼေႃႈ ၶႅၼ်ဝႃႈ ၵေႃႉပဵၼ်မေးမၼ်းၼႆႉ တေလၵ်ႉဢုပ်ႇၽူႈၸၢႆးတၢင်ႇၵေႃႉယူဝ်ႉ လၵ်ႉမီးၽူႈၸၢႆးၵေႃႉမႂ်ႇယူဝ်ႉ ႁဵတ်းၸိူင်ႉၼႆ။ ၵမ်းၼႆႉၼႆႉ ၵေႃႉပဵၼ်ၽူဝ်ၼႆႉၵေႃႈ ဢဝ်ၵွင်ႈၼႆႉၶႃႈၼႃႇ ယိုဝ်းၶိုၼ်ႈၾႃႉ တီႈသႅင်ႇၼၼ်ႉၶႃႈ တီႈၼႃႈသႅင်ႇၼၼ်ႉ သွင်ၵမ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃၽူဝ်မေးၵေႃႈ ဢွၼ်ၵၼ်ပွၵ်ႈၵႂႃႇတီႈႁိူၼ်းၶႃႈ။ ၽိူဝ်ႇဝႃႈပွၵ်ႈၵႂႃႇတီႈႁိူၼ်းၼႆၵေႃႈ ၸုၵ်းႁေဢုပ်ႇၵၼ် တီႈႁိမ်းတၢင်းၼၼ်ႉၶႃႈၼႃႇၼေႃႈ။ ႁဵတ်းၼႆ ၽိူဝ်ႇဝႃႈၸုၵ်းႁေဢုပ်ႇၵၼ်ၵေႃႈ ထဵင်ၵၼ်ၵႂႃႇထဵင်ၵၼ်မႃး ၽိတ်းၵၼ်ၶႃႈၼႆ။ ၵေႃႉပဵၼ်ၽူဝ်ၼႆႉၵေႃႈ ဝႃႈႁင်းမေးၼႃႇၼေႃႈ မိူၼ်ၸိူင်ႉဝႃႈ သူၼႆႉမီးၽူႈၸၢႆးတၢင်ႇၵေႃႉႁႃႉ သင်သိင်ႁႃႉ ႁဵတ်းၸိူင်ႉၼႆၶႃႈၵႂႃႇ။ ၵေႃႉပဵၼ်မေးၵေႃႈ မိူၼ်ၸိူင်ႉဝႃႈ မၼ်းၵေႃႈၶတ်းၸႂ်ၵႄႈလိတ်ႈပၼ်ႁႃ ႁဵဝ်ႇၵေႃႈထိုင်တီႈ မိူၼ်ၼင်ႇဝႃႈ ၶုပ်ႉၶဝ်ႇ မိူၼ်ၸိူင်ႉဝႃႈ ၼင်ႈ မိူဝ်ႈတဵင်ႈၼႆႉ ၸုၵ်းၶႃႈၼေႃႈ ၼၢင်းယိင်းၼၼ်ႉၵေႃႈ မၼ်းၼင်ႈႁေ မိူၼ်ၼင်ႇဝႃႈ ၵူမ်ႈဝႆႈ ၵေႃႉပဵၼ်ၽူဝ်မၼ်းၶႃႈ ၵူမ်ႈဝႆႈဝႃႈ ယႃႇပေၸႂ်လမ် ယႃႇပေၸႂ်ၸႃႉ ယႃႇပေႁဵတ်းသင်တီႈႁဝ်းလႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ၵေႃႉပဵၼ်ၽူဝ်တႄႉ မိူဝ်ႈၽွင်းၼၼ်ႉၼႃႇ ၸႂ်ၸႃႉႁႅင်းၼမ်တႃၼေႃႈ ၵုမ်းသတိတူဝ်ၸဝ်ႈၵဝ်ႇၵေႃႈဢမ်ႇလႆႈႁႄႉၼႆ ၾၢႆႇၼိုင်ႈၵေႃႈ သမ်ႉမဝ်းလဝ်ႈႁႄႉၼႆ ပီႈၼွင်ႉႁဝ်း မၼ်းၵေႃႈဢဝ်ၵွင်ႈၼႆႉ ယိုဝ်းသႂ်ႇတီႈႁူဝ်မေးမၼ်းၼႆႉ ၼိုင်ႈၵမ်းႁႄႉၵေႃႈ မေးမၼ်းၵေႃႈ ပိၼ်ႈလူမ်ႉၵႂႃႇၵမ်းလဵဝ်ၼႃႇၼေႃႈ လိူတ်ႈၵေႃႈဢွၵ်ႇၼမ်ႁႅင်းၼႃႇ ႁဵတ်းၸိူင်ႉၼႆ ပီႈၼွင်ႉႁဝ်း။ ၽိူဝ်ႇဝႃႈမေးမၼ်းပိၼ်ႈလူမ်ႉၵႂႃႇ ႁဵတ်းၸိူင်ႉၼၼ်ယဝ်ႉၼႆ ဢၼ်မၼ်းၸၢႆးၼႆႉၵေႃႈ ၶဝ်ႈ မၼ်းၸၢႆးၵေႃႈဝူၼ်ႉဝႃႈ မေးမၼ်းတၢႆယဝ်ႉၼႃႇ။ ၵမ်းၼႆႉ မၼ်းၸၢႆးၵေႃႈ လႅၼ်ႈၶဝ်ႈၵႂႃႇတီႈၼႂ်းၵိဝ်ႇၶႃႈ ၶိုၼ်ႈၵႂႃႇတီႈႁိူၼ်းယၢတ်ႈပီႈၼွင်ႉႁႄႉၵေႃႈ ဢဝ်ၵွင်ႈၼႆႉ ယိုဝ်းသႂ်ႇတူဝ်မၼ်းၸၢႆးၼႆၼေႃႈ မၼ်းၸၢႆးၵေႃႈတၢႆ ႁဵတ်းၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်တၢႆမၼ်းၸၢႆးၶႃႈ သူင်ႇၵႂႃႇတီႈႁူင်းပလိၵ်ႈ ႁူင်းပလိၵ်ႈၼႆႉၶႃႈၼေႃႈ ၵူတ်ႇထတ်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈၵမ်းၼိုင်ႈႁေ ၵွၼ်ႇတီႈတေဢဝ်ၶၢပ်ႈတူဝ်ၼႆႉ ဢၢပ်ႈပၼ်ယၢတ်ႈပီႈၼွင်ႉ ၵႂႃႇႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈ။ တွၼ်ႈတႃႇၵေႃႉပဵၼ်မေးၼေႃႈ မိူဝ်ႈၺႃးယိုဝ်းတႄႉၵေႃႈ မၢတ်ႇၸဵပ်းႁႅင်းၼႃႇၼၼ်ႉၼႃႇ ပိူၼ်ႈၵေႃႈဢဝ်ၵႂႃႇတီႈႁူင်းယႃႁေၼႆ ၵူၺ်းၵႃႈဝႃႈ ယွၼ်ႉပိူဝ်ႈမၢတ်ႇၸဵပ်းႁၢဝ်ႈႁႅင်းလႄႈ ယၢမ်ႈလႆႈႁေၵေႃႈ လူႉသဵင်ႈတၢႆၵႂႃႇတီႈႁူင်းယႃၼႆၶႃႈ။ ပွင်ႇဝႃႈ ၶၢဝ်ႇငၢဝ်းႁူဝ်ၼႆႉၼႆႉတႄႉၵေႃႈ လူႉသဵင်ႈၵႂႃႇၶႃႈၼေႃႈ လူႉတၢႆၵႂႃႇတင်းၽူဝ်လႄႈတင်းမေးၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈၼေႃႈ ဢေႃႈ တၢင်းႁၵ်ႉတၢင်းပႅင်းၼႆႉၵေႃႈ ၶႅၼ်းၼႃႇၼႆၶႃႈဝႃႈလႆႈၼႃႇ ၶႅၼ်းၼႃႇႁေၵေႃႈ ထိုင်တီႈပေႃးယိုဝ်းၵၼ် လူႉသဵင်ႈတၢႆၵႂႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မိူင်းထႆးၼႆႉၶႃႈၼေႃႈ ပေႃးဝႃႈမိူင်းထႆးၼႆႉ ၼႂ်းသၢႆတႃပီႈၼွင်ႉႁဝ်းၶႃႈ ႁွၼ်ႇၼႆၸိူင်ႉၼႆၶႃႈၼေႃႈ ၵေႃႈတေႁၼ်ထိုင်ဝႃႈ ဢေႃႈ ၼၢင်းယိင်းၼႆႉမီးၼမ်ၼႆၶႃႈၼေႃႈ ၼၢင်းယိင်းမီးၼမ် ဢေႃႈ ၼၢင်းယိင်းႁိမ်ၽူႈၸၢႆးၵၼ်ယူႇ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ဢေႃႈ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း ၶၢဝ်ႇငၢဝ်းလၢႆလၢႆပွၵ်ႈ လၢႆလၢႆတွၼ်ႈၼႆႉၶႃႈၼႃႇ ၸွမ်းၼင်ႇတီႈၶႃႈႁၼ်ၼႆႉၼႆႉ ႁဝ်းၶႃႈတေႁၼ်မႅၼ်ႈၼၢင်းယိင်းၼႆႉ ထုၵ်ႇၺႃးႁဵတ်းႁၢႆႉၶႃႈ။ မိူၼ်ၸိူင်ႉဝႃႈ ၽူႈၸၢႆးၼႆႉ ၶႅၼ်မေးဝႃႈ ၶႅၼ်ၸူႉဝႃႈ ၶႅၼ်ႁၢင်ႈဝႃႈ ႁႅဝ်ၵေႃႈ လမ်းႁဵတ်းႁၢႆႉ ႁဵတ်းၸိူင်ႉၼႆ လမ်းႁဵတ်းႁၢႆႉၼၢင်းယိင်း ႁဵတ်းၼႆၼႃႇၼႃႇ။ မိူၼ်ၸိူင်ႉဝႃႈ ၶၢဝ်ႇၼၢင်းယိင်းႁိမ်ၽူႈၸၢႆးၵၼ်ဝႃႈ ထိုင်တီႈႁဵတ်းႁၢႆႉသင်သေၼႆႉ ဢမ်ႇပေႃးသူႈလႆႈယိၼ်းၶႃႈၼေႃႈ။ ၵမ်ႈၼမ်ၼႆႉ ႁဝ်းၶႃႈတေႁၼ်မိူၼ်ၼင်ႇ ၽူႈၸၢႆးၶႅၼ်ႁႃႉ ၽူႈၸၢႆးႁိမ်ၼၢင်းယိင်းၵၼ်ႁႃႉ လႆႈၸိူဝ်းၼႆႉၼမ်ၼေႃႈ ၸွင်ႇပီႈၼွင်ႉၶႃႈဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ဢၼ်မိူဝ်ႈပွၵ်ႈၼိုင်ႈၶႃႈၼေႃႈ ၶႃႈၵေႃႈယၢမ်ႈလႆႈႁၼ်ၶႃႈ ပိူၼ်ႈၵေႃႈလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈ ၼၢင်းယိင်းၼမ် ၸႂ်ႈယဝ်ႉဝႃႈ ၼၢင်းယိင်းၼမ်ၼႆ ၵူၺ်းၵႃႈဝႃႈ ၼၢင်းယိင်းၼမ်ဝႃႈၼႆသေတႃႉၵေႃႈ မၼ်းဢမ်ႇၸႂ်ႈဝႃႈ ၼၢင်းယိင်းၵူႈၵေႃႉ တေလႆႈမီးၽူႈၸၢႆး တေလႆႈမီးၸူႉပဵၼ်ၵူၼ်းၸၢႆး ဢမ်ႇၼၼ်ၵေႃႈ တေလႆႈမီးၼႃႈႁိူၼ်း တေလႆႈမီးၽူဝ် သင်ႁႃႉႁဵတ်းၼႆ ၶဝ်ၵေႃႈဢမ်ႇဝူၼ်ႉႁဵတ်းၼႆၶႃႈ။ မိူၼ်ၼင်ႇၼၢင်းယိင်းမၢင်ၵေႃႉၼႆႉၼႆ ၶဝ်မိူၼ်ၸိူင်ႉဝႃႈ ၶဝ်ၵေႃႈယႂ်ႇမႃးၶႃႈၼေႃႈ ၵေႃႈယႂ်ႇမႃးႁေ ၶိုၼ်ႈႁဵၼ်းႁေ ပေႃးဝႃႈၶိုၼ်ႈႁဵၼ်းယဝ်ႉၼႆ ဢူဝ်ႈ ဢၼ်တီႈမိူင်းပိူၼ်ႈၼႆႉ ပေႃးဝႃႈၶိုၼ်ႈႁဵၼ်းယဝ်ႉ တီႈၸၼ်ႉၸွမ်လီလီႁႃႉ မီးပၢႆးပိင်ႇၺႃႇလီလီၶႅမ်ႉၶႅမ်ႉၼႆ ငိုၼ်းၼႆႉမၼ်းလီၼႃႇၼေႃႈ လႆႈၵၢၼ်ငၢၼ်းလီႁဵတ်း ႁဵတ်းၸိူင်ႉၼႆ လႆႈၵၢၼ်လႆႈငၢၼ်းလီႁဵတ်း ငိုၼ်းလိူၼ်ၵေႃႈ ပေႃးယူႇပေႃးၵိၼ် ႁဵတ်းၸိူင်ႉၼႆ မၢင်ၵေႃႉၼႆႉ ထိုင်တီႈဝႃႈ ဢမ်ႇလူဝ်ႇ ဢမ်ႇမီးၽူႈၸၢႆးၵေႃႈ ဢဝ်တူဝ်လွတ်ႈယူႇ ႁဵတ်းၼႆ ယဝ်ႉမၼ်းႁဵတ်းႁႂ်ႈၽူႈယိင်းၼႆႉ လိူၵ်ႈသဵၼ်ႈတၢင်းတီႈဝႃႈ တႄႇၼႃႈႁိူၼ်းလႄႈ ၸိူင်ႉၼႆၵေႃႈ ႁဝ်းၶႃႈလႆႈႁၼ်မီးမႃးၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇမၢင်ၵေႃႉတီႈဢၼ်ငိုၼ်းလိူၼ်ယႂ်ႇယႂ်ႇ ငိုၼ်းလိူၼ်သုင်သုင်ၶဝ် ၸိူင်ႉၼႆၶႃႈၼေႃႈ ၼိုင်ႈလိူၼ် ၼိုင်ႈလိူၼ်ၼႆႉ ၶဝ်ၵေႃႈၸႂ်ႉၸၢႆႇလႆႈ မိူၼ်ၼင်ႇမၢင်ၵေႃႉၼႆႉ သိုဝ်ႉလူတ်ႉ သိုဝ်ႉၵႃး သိုဝ်ႉႁိူၼ်း သိုဝ်ႉယေး ႁဵတ်းၼႆ ပေႃးဝႃႈၶဝ်ဢႃႇယုယႂ်ႇမႃး ၶဝ်တေႁဵတ်းၸိူင်ႉႁိုဝ်လႄႈ ၸိူင်ႉၼႆ ၶဝ်ၵေႃႈဝၢင်းၽႅၼ်ဝႆႉမူတ်းၶႃႈၼေႃႈ။ မိူၼ်ၸိူင်ႉတီႈမိူင်းပိူၼ်ႈၼႆႉ မၼ်းၵေႃႈတေမီးႁူင်းတူၺ်းလွမ်ၵူၼ်းထဝ်ႈဢႃႈ ႁၢင်ႈဝႃႈႁဵတ်းၼႆ မၼ်းမီးႁၢင်ႈတီႈ လႆႈမႆႈၸႂ်ႁဵတ်းၼႆၼႃႇၼေႃႈ။ ၵွပ်ႈၼၼ်လႄႈ ၼၢင်းယိင်းမၢင်ၵေႃႉၵေႃႈ လိူၵ်ႈသဵၼ်ႈတၢင်းတီႈ ယူႇၵေႃႉလဵဝ် ယဝ်ႉၵေႃႈဝၢင်းၽႅၼ်ဝႃႈ ပေႃးဢႃႇယုယႂ်ႇမႃး တေႁဵတ်းႁိုဝ်သင်သင် ႁဵတ်းၸိူင်ႉၼႆၼႆ မၼ်းတေပဵၼ်ယွၼ်ႉၸိူင်ႉၼႆႁိုဝ် ႁဵတ်းၼႆၼႃႇၼေႃႈ။ ပဵၼ်သမ်ႉဝႃႈ ပဵၼ်မိူင်းတီႈဢၼ် လႆႈၸိုဝ်ႈဝႃႈ ၽူႈယိင်းၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ ၶၢဝ်ႇငၢဝ်းၸိူင်ႉၼႆၼႆႉ ႁဝ်းၶႃႈၵေႃႈလႆႈႁၼ်ဢွၵ်ႇမႃးတီႈတီႈၶႃႈၼေႃႈ ႁိမ်ၽူႈယိင်းၵၼ်ၸိူင်ႉၼႆၼႆႉၼႃႇ။ ယင်းပႆႇယဝ်ႉၶႃႈ ပီႈၼွင်ႉႁဝ်း မီးယူႇထႅင်ႈႁူဝ်ၼိုင်ႈၼႆၶႃႈၼႃႇ။ ႁဝ်းၶႃႈတေမႃးတူၺ်းထႅင်ႈႁူဝ်ၼိုင်ႈ ဢၼ်ၼႆႉၵေႃႈပဵၼ်လွင်ႈတၢင်းႁၵ်ႉထႅင်ႈဢေႃႈၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ တၢင်းႁၵ်ႉဢၼ်ၼႆႉၼႆႉ မၼ်းပဵၼ်ႁဵတ်းၸိူင်ႉၼႆၶႃႈ ပီႈၼွင်ႉႁဝ်းၶႃႈ။ ၼႆႉႁႂ်ႈပဵၼ်ၸူႉၵဝ်ႇၼႆၶႃႈၼႃႇ ပဵၼ်ၸႂ်ၽူဝ်မေးၵၼ်တိူဝ်ႉၶႃႈၼႃႇ ပဵၼ်ၸူႉၵဝ်ႇ ႁဵဝ်ႇၵေႃႈ လမ်းႁဵတ်းႁၢႆႉၵေႃႈပဵၼ်ၸူႉၼၢင်းယိင်းၼၼ်ႉၼႆၶႃႈၼေႃႈ။ ၵေႃႈပဵၼ်ၼၢင်းယိင်းၼၼ်ႉၶႃႈၼေႃႈ။ တေလႆႈဝႃႈ ၽူႈယိင်းၵေႃႉၼိုင်ႈ ၺႃးၸူႉၵဝ်ႇမၼ်း ၸွမ်းႁဵတ်းႁၢႆႉ ထိုင်တီႈပေႃးလႆႈလူႉသဵင်ႈ တေလႆႈဝႃႈၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ပိူင်ပဵၼ်ဢၼ်ၼႆႉၼႆႉၼႃႇ ပဵၼ်မိူဝ်ႈဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ၶႃႈ။ တီႈႁူင်းပလိၵ်ႈ ဢၼ်မီးၸိုဝ်ႈဝႃႈ ၼၶွၼ်းၶျၢႆးသီၶႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းထုၵ်ႇၺႃးတႅင်းၶႃႈ ထိုင်တီႈပေႃးလႆႈလူႉသဵင်ႈတၢႆၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ၼႆႉ ပဵၼ်တီႈသဵၼ်ႈတၢင်းထၼူၼ်ပုတ်ႉထမုၼ်းထူၼ်း သၢႆ 7 ၶႃႈ မူႇထီႉ 3 ဢိူင်ႇၶုၼ်ၵႅဝ်ႈ ၸႄႈဝဵင်းၼၶွၼ်းၶျၢႆးသီ ၸႄႈတွၼ်ႈၼၶွၼ်းပထူမ်ၼႆၶႃႈဢေႃႈ။ ဝၢႆးသေလႆႈႁပ်ႉႁူႉယဝ်ႉၵေႃႈ ၵႂႃႇၵူတ်ႇထတ်းတူၺ်းႁႂ်ႈၼႆၶႃႈ။ တီႈဢၼ်ပဵၼ်ၼၼ်ႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ပဵၼ်တီႈသဵၼ်ႈတၢင်းပုတ်ႉထမုၼ်းထူၼ်း သၢႆ 7 ၼႆၶႃႈဢေႃႈ။ တိတ်းၸပ်းၵၼ်တင်း မႄႈၼမ်ႉၼၶွၼ်းၶျၢႆးသီၼႆၶႃႈ။ လႆႈႁူပ်ႉထူပ်းႁၼ် ၵႃးလမ်းၼိုင်ႈ ၸိူင်ႉတီႈပီႈၼွင်ႉၶႃႈလႆႈႁၼ်ၼႆၶႃႈ။ တီႈၼႂ်းၵႃးၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၶၢပ်ႈတူဝ်တၢႆ ၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ပဵၼ်ယႃးၼႆၼေႃႈ ဢႃႇယုလႆႈ 29 ပီၶႃႈ။ မၼ်းၼၢင်းၼႆႉပဵၼ်ၵူၼ်းတီႈၸႄႈတွၼ်ႈၼူၼ်းထပူႇရီႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ ၵူတ်ႇထတ်းတူၺ်းၸွမ်းတူဝ်မၼ်းၼၢင်းၶႃႈၼေႃႈ ၵေႃႈမီးႁွႆးမၢတ်ႇၸဵပ်း ထုၵ်ႇၺႃးတႅင်းတီႈၶေႃး ၼႃႈဢူၵ်း တွင်ႉ ၶႅၼ် ၸိူင်ႉၼႆၼႃႇ ၶႅၼ်သွင်ၾၢႆႇၶႃႈ။ ႁူမ်ႈတင်းသဵင်ႈတင်းမူတ်းၼႆႉ ႁွႆးမၢတ်ႇၸဵပ်းၼႆႉ မီးမွၵ်ႈ 20 ႁွႆး ၸိူင်ႉၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်မၼ်းၼၢင်းၼႆႉၶႃႈ သူင်ႇၵႂႃႇတီႈႁူင်းယႃ ၼၶွၼ်းပထူမ် ပိူဝ်ႈတႃႇၵူတ်ႇထတ်းလွင်ႈတၢင်းပိူင်ပဵၼ်မၼ်း လွင်ႈတၢင်းဝႃႈပဵၼ်ၸိူင်ႉႁိုဝ်ၸိူင်ႉႁိုဝ် ယဝ်ႉၵေႃႈ ဢွၼ်တၢင်း ၵွၼ်ႇတီႈတေဢဝ်တူဝ်မၼ်းၼႆႉ ဢၢပ်ႈပၼ်ယၢတ်ႈပီႈၼွင်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ်ၶႃႈၼေႃႈ ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ သူရသၵ်ႉ ဢႃႇယုလႆႈ 23 ပီၶႃႈ ပဵၼ်ဢူၺ်းၵေႃႉတင်းၼၢင်းယိင်းၵေႃႉဢၼ်လူႉသဵင်ႈၵႂႃႇၼၼ်ႉၼႆၶႃႈၼေႃႈ။ မၼ်းၸၢႆးလၢတ်ႈၼႄဝႃႈ မၼ်းၸၢႆးသေလႄႈ ဢူၺ်းၵေႃႉထႅင်ႈသွင်ၵေႃႉၶႃႈ ၵေႃႈတေပဵၼ်ၼၢႆးၽူးၽႃ ဢႃႇယု 19 ပီလႄႈ ၼၢင်းသၢဝ်ၸဵၼ်ၸီႇရႃႇၼႆႉၼႆၶႃႈၼေႃႈ ဢႃႇယုလႆႈ 29 ပီၼႆၶႃႈ။ ၶဝ်တႄႉၵေႃႈ ၶီႇၵႃးလမ်းၼႆႉၶႃႈ ပီႈၼွင်ႉႁဝ်း ၶီႇၵႃးလမ်းၼႆႉၶႃႈၼႃႇ ၵေႃႈတေၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ တီႈၼႂ်းႁၢင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈၵႂႃႇ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ မိူဝ်ႈၽွင်းတီႈဢၼ်ၶဝ်ႁေႃႈၵႃးယူႇတီႈၼိူဝ်သဵၼ်ႈတၢင်း ပိူဝ်ႈတႃႇတေဢွၼ်ၵၼ်ၵႂႃႇသိုဝ်ႉၶူဝ်းသိုဝ်ႉၶွင်ၼၼ်ႉၼႆၶႃႈၼႃႇ ၵေႃႈလႆႈႁၼ်ဝႃႈမီးလူတ်ႉၶိူင်ႈၶႃႈ လူတ်ႉၶိူင်ႈသႅၼ်း ႁွၼ်ႇတႃႇဝဵပ်ႉၼႆၶႃႈၼေႃႈ ၶီႇမႃးၸွမ်းၶဝ်ၼႆၶႃႈဢေႃႈ။ ၶီႇမႃးၸွမ်းၶဝ် ၵူၼ်းၼၼ်ႉၵေႃႈ ၵူၼ်းတီႈၶီႇလူတ်ႉၶိူင်ႈၼၼ်ႉၵေႃႈ သႂ်ႇမၢၵ်ႇႁူဝ်ႁႄႉၽေးႁေ သင်ႁေ ႁဵတ်းၸိူင်ႉၼႆၶႃႈ ၸွမ်းၶဝ်မႃးတိၵ်းတိၵ်းၼႆၶႃႈဝႃႈၼႆ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵမ်းၼႆႉ ၼၢင်းယိင်းၵေႃႉဢၼ်ယူႇၼႂ်းၵႃးၼၼ်ႉၵေႃႈ တူၺ်းၵေႃႈႁၼ်ဝႃႈ ဢေႃႈ ဢၼ်ၼၼ်ႉၼၼ်ႉပဵၼ်ၵေႃႉႁၵ်ႉၵဝ်ႇမၼ်းလူးၼၼ်ႉ ႁဵတ်းၸိူင်ႉၼႆၶႃႈ။ မၼ်းၵေႃႈႁူႉႁဵတ်းၼႆ မၼ်းလၢတ်ႈၼႄထႅင်ႈဝႃႈ မိူဝ်ႈၽွင်းတီႈဢၼ်ၶဝ်ၵေႃႈ ႁေႃႈၵႃးသေ ၶတ်းၸႂ်ၶႃႈၼေႃႈ ပီႈၼွင်ႉၶႃႈ ပၢႆႈၼၼ်ႉၶႃႈၼႃႇၼေႃႈ ပၢႆႈႁဵတ်းၼႆ ၵႂႃႇၸွမ်းသဵၼ်ႈတၢင်းလႂ်ၼႆ ပေႃးဝႃႈၵႂႃႇၼႂ်းသဵၼ်ႈတၢင်းလူင်ၼႆၶႃႈၼႃႇ ၵႃးႁေလႄႈတင်း လူတ်ႉၶိူင်ႈၼႆႉ လူတ်ႉၶိူင်ႈၼႆႉၵေႃႈ မၼ်းတေဝႆးၼၼ်ႉၶႃႈၼႃႇၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မၼ်းတေဝႆးႁေလႄႈၼႆ လိုၼ်းသုတ်းၼႆႉၶႃႈ ပီႈၼွင်ႉၶႃႈ ၶဝ်ၵေႃႈၶတ်းၸႂ် ႁေႃႈၵႂႃႇၵူႈတၢင်းၵူႈတၢင်းၶႃႈ ပီႈၼွင်ႉၶႃႈ။ ၽိူဝ်ႇဝႃႈႁေႃႈၵႂႃႇတီႈတၢင်းၼိုင်ႈၼႆႉၼႆ သမ်ႉပဵၼ်သဵၼ်ႈတၢင်းတၼ်ႁဵတ်းၼႆဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ သဵၼ်ႈတၢင်းတၼ်ႁေၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၶဝ်ၵေႃႈၵိုတ်းၵႃးႁေၵေႃႈ လူင်းၵႃးမႃးၶႃႈ။ လူင်းၵႃးမႃးႁေၵေႃႈ ၵေႃႈလႆႈႁၼ်ၽူႈၸၢႆးၵေႃႉၼၼ်ႉၼႃႇ ယိပ်းၵွင်ႈဢွၵ်ႇမႃးႁဵတ်းၼႆၼႃႇ ယိပ်းၵွင်ႈဢွၵ်ႇမႃးႁဵတ်းၸိူင်ႉၼႆ။ ၵမ်းၼႆႉ ၽိူဝ်ႇဝႃႈမၼ်းယိပ်းၵွင်ႈဢွၵ်ႇမႃးယဝ်ႉၼႆၵေႃႈ မၼ်းၵေႃႈၵႂႃႇႁႃ ဢၼ်ပဵၼ်ၼၢင်းယိင်းၼၼ်ႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ၼေႃႈ။ ၽိူဝ်ႇဝႃႈၵႂႃႇႁႃၼၢင်းယိင်းၵေႃႉၼၼ်ႉယဝ်ႉၼႆၵေႃႈ ဢဝ်မိတ်ႈၼႆႉၶႃႈၼႃႇ ဢဝ်မိတ်ႈၼႆႉ တႅင်းသႂ်ႇ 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 ႁဵတ်းၸိူင်ႉၼႆဢႃႇ ထိုင်တီႈၼၢင်းယိင်းၵေႃႉၼၼ်ႉၼႃႇ ပေႃးလႆႈလူႉသဵင်ႈၵႂႃႇ ႁဵတ်းၸိူင်ႉၼႆဢႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵမ်းၼႆႉၼႆ ၵူၼ်းဝၢၼ်ႈၶဝ်ၵေႃႈ ၵူၼ်းဝၢၼ်ႈဢၼ်ယူႇႁိမ်းၵိၼ်ၸမ်ၸိူင်ႉၼႆၶႃႈၼေႃႈ ႁၼ်ယဝ်ႉၵေႃႈ တူၵ်းဢူၵ်းတူၵ်းၸႂ် ႁေၵေႃႈ ဢွၼ်ၵၼ်ႁွင်ႉၼၼ်ႉၶႃႈၼႃႇ။ ဝၢႆးၼၼ်ႉၼႆ ၽိူဝ်ႇဝႃႈမၼ်းႁဵတ်းတီႈၼၢင်းယိင်းၵေႃႉၼၼ်ႉယဝ်ႉၼႆ ဢၼ်ပဵၼ်ၽူႈၸၢႆးၸူႉၵမ်ႇမၼ်းၼႆႉၵေႃႈ ၶီႇလူတ်ႉၶိူင်ႈ ႁေၵေႃႈ ပၢႆႈၵႂႃႇ ဝႃႈၼႆၶႃႈဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၼၢင်းယိင်းၵေႃႉဢၼ်လူႉသဵင်ႈတၢႆၵႂႃႇၼႆႉၶႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ် ဢဵၼ်ႇတႃႇထဵၼ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူၼ်ၼင်ႇႁိုဝ်လဝ်ႈပၼ်ပိူၼ်ႈၼၼ်ႉၶႃႈၼေႃႈ ပေႃးဝႃႈပိူၼ်ႈၸၢင်ႈၵႂႃႇသင်ဝႃႈ ႁဵတ်းၸိူင်ႉၼႆၶႃႈ။ မၼ်းၼၢင်းလႄႈတင်း ဢၼ်ၽူႈၸၢႆးၵေႃႉဢၼ်ႁဵတ်းႁၢႆႉႁင်းမၼ်းၼၢင်းၼႆႉ ၶဝ်ပဵၼ်ၸူႉႁၵ်ႉၵၼ် ႁေၵေႃႈ ၶဝ်ၵေႃႈၽႄတၢင်းၵၼ်မႃး ႁိုင်လႆႈ 3 ထိုင် 4 လိူၼ် ၸိူင်ႉၼႆယဝ်ႉ ႁဵတ်းၼႆၶႃႈ။ ၵူၺ်းၵႃႈဝႃႈ ဢၼ်ၵေႃႉပဵၼ်ၽူႈၸၢႆးၼၼ်ႉတႄႉၵေႃႈ ယင်းတိုၵ်ႉၸွမ်းႁႃမၼ်းၼၢင်းယူႇ ႁေၵေႃႈ မၼ်းၼၢင်းၼႆႉ ၶၢႆႉတီႈယူႇ သွင်ထိုင်သၢမ်ပွၵ်ႈ ၸိူင်ႉၼႆယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ထိုင်မႃးၼႂ်းဝၼ်းမိူဝ်ႈၼႆႉၵေႃႈ ၼႂ်းဝၼ်းပိူင်ပဵၼ်ၼႂ်းမိူဝ်ႈဝၼ်းထီႉ 25 ၶႃႈၼေႃႈ မႃးႁူပ်ႉမႃးထူပ်းမႃးႁၼ်ၸိူင်ႉၼႆ ႁေၵေႃႈ မၼ်းၼၢင်းၵေႃႈ လႆႈလူႉသဵင်ႈၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်သၢၵ်ႈသေႇလၵ်းထၢၼ်မၼ်းဝႆႉ ႁေၵေႃႈ တေၸွမ်းႁႃတူဝ်ၽူႈၸၢႆးၵေႃႉၼႆႉ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ မၼ်းၵေႃႈၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၶႃႈၼေႃႈ။ တၢင်းႁၵ်ႉၼႆႉ မၼ်းပဵၼ်တၢင်းႁၢင်ႈလီဝႃႈၼႆသေတႃႉ မၼ်းၵေႃႈပဵၼ်လွင်ႈတီႈလီၵူဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မၼ်းလႆႈတွၼ်ႈသွၼ်ၸိူင်ႉႁိုဝ်လႃႇၼႆၸိုင် ၽူႈယိင်းၼၼ်ႉၼႃႇၼေႃႈ ပေႃးဝႃႈဢမ်ႇဢၢၼ်းႁၵ်ႉၽူႈၸၢႆးၼေႃႈ ဢမ်ႇဢၢၼ်းႁၵ်ႉတႄႉတႄႉၼႆၼႆႉ ယႃႇပေလၢတ်ႈၵႂၢမ်းႁၵ်ႉၵႂၢမ်းပႅင်းတေႃႇ ယႃႇပေပၼ်တိုဝ်ႉတၢင်း ယႃႇပေလႃႈလီႈဢုပ်ႇလူင်ၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈလႃႈလီႈဢုပ်ႇလူင်ၵႂႃႇသင်သင် ႁဵတ်းၸိူင်ႉၼႆၼႆႉ ဢမ်ႇသင်ထုၵ်ႇၵေႃႈ ၼႆႉၶႃႈ ၼၢင်းယိင်းၵေႃႉၼႆႉ မၼ်းၶတ်းၸႂ်ပၢႆႈၶႃႈၼေႃႈ ပီႈၼွင်ႉၶႃႈ။ မၼ်းၶၢႆႉတီႈယူႇမၼ်းၼႆႉ သွင်ထိုင်သၢမ်တီႈ ႁဵတ်းၸိူင်ႉၼႆဝႃႈ ဢၼ်ၽူႈၸၢႆးၵေႃႈ ၸွမ်းႁႃ ၸွမ်းႁႃယူႇတိၵ်းတိၵ်း ႁဵတ်းၼႆၼေႃႈ။ လႅပ်ႈတေပဵၼ်ၽူႈယိင်းတီႈႁၢင်ႈလီၵေႃႈ ပဵၼ်လႆႈ ႁဵတ်းၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်ၼေႃႈ ဢၼ် ပေႃးဝႃႈတေ မိူၼ်ၸိူင်ႉဝႃႈ တေဢုပ်ႇၸွမ်းၽႂ်ၼႆ ၸိူင်ႉၼႆၵေႃႈ လူဝ်ႇလဵပ်ႈႁဵၼ်းပိုၼ်းၵၼ်လီလီ ႁဵတ်းၼႆၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ပေႃးဝႃႈလႃႈလီႈၵႂႃႇႁဵတ်းၵေႃႉ ၵႂႃႇႁၵ်ႉၵႂႃႇႁၢင်ႈၼႆၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈပဵၼ်ၽေးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တွၼ်ႈသွၼ်ၶႃႈၼေႃႈ တွၼ်ႈတႃႇသၢဝ်သၢဝ်ႁဝ်းၶႃႈ ၵမ်ႈၽွင်ႈ ဢမ်ႇၼမ်ၵေႃႈ ဢေႇယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းတီႈဢၼ်လႆႈႁၢင်ႈႁႅၼ်းမႃးပိုၼ်ၽႄႈပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေမီးယူႇသၢမ်ႁူဝ်ၶႃႈ သၢမ်ႁူဝ်သၢမ်တွၼ်ႈဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းႁႃႉ ၽိူမ်ႉထႅမ်ၶေႃႈမုၼ်းႁႃႉၼႆၵေႃႈ တႅမ်ႈမႃးပၼ်လႆႈၶႃႈ တီႈၼႂ်းၶွမ်းမႅၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တေမီးၽႂ်တွၼ်ႈလၢတ်ႈႁဝ်းၽွင်ႈၶႃႈၼႆၶႃႈၼႃႇ။ မႂ်ႇသုင်ၶႃႈ ယူႇၽွင်းသႅင်သေ ႁပ်ႉထွမ်ႇယူႇၼႆၶႃႈ။ မႂ်ႇသုင်ၶႃႈ ဝၼ်းထီႉ 36 ဢေႃႈ ဝၼ်းထီႉ ဢေႃႈ ယွၼ်းတွင်းၶႃႈ 30 လိူၼ် 6 ပီ 2022 လႆႈႁၼ်ၵူၼ်းတႆးႁဝ်း လႆႈတၢႆယွၼ်ႉၼၢင်းယိင်းလဵၼ်ႈၽူဝ်မႂ်ႇ ဢွင်ႈတီႈႁၢင်တူင်း ဢေႃႈ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၼၼ်ႉၼႃႇဝႃႈ လွင်ႈတၢင်းႁၵ်ႉတၢင်းပႅင်းၼႆႉ ဝႆႉမဝ်မၢင် ဢမ်ႇလႆႈသေဢိတ်းၼႆၶႃႈၼေႃႈ ပီႈၼွင်ႉၶႃႈ။ လီၵူဝ်ၼႃႇၼႆၶႃႈၼႃႇ လီၵူဝ်တႄႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈ။ မႂ်ႇသုင်ၶႃႈ ထွမ်ႇယူႇတီႈတႃႈၵုင်ႈၶႃႈ ပၢင်လေႃႉ ႁပ်ႉထွမ်ႇယူႇၶႃႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ငဝ်းလၢႆးတီႈဢၼ်ပဵၼ် ၶၢဝ်ႇငၢဝ်းတီႈဝၢၼ်ႈႁဝ်းမိူင်းႁဝ်းလႄႈ ၸိူဝ်းၼႆႉၶႃႈၼေႃႈ မၼ်းၵေႃႈသုၵ်ႉသၵ်ႉႁႅင်းၶႃႈၼေႃႈ။ မၼ်းသုၵ်ႉသၵ်ႉႁႅင်းႁေၼႆ ၵွပ်ႈၼၼ်လႄႈ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇလႄႈ ၸိူဝ်းၼႆႉၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇၶႃႈၼေႃႈ။ ပႂ်ႉတူၺ်းၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆႉၶႃႈ။ ၸဵမ်ၼႆႉၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ ပဵၼ်ၶၢဝ်ႇယႂ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ပိူၼ်ႈပၼ်တူတ်ႈတၢမ်ႇတၢႆၵူၼ်းသီႇၵေႃႉၼႆၶႃႈၼေႃႈ။ ၶၢဝ်ႇလင်တႄႉတႄႉ ဢေႃႈ ၸႂ်ႈယဝ်ႉၶႃႈ ပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ၼႆၶႃႈ ဢေႃႈ လိုဝ်းလင်လူင်းၵႂႃႇတူဝ်ႈတၢင်းလူၵ်ႈလုမ်ႈၾႃႉယဝ်ႉၶႃႈ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ တီႈၼႂ်းႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈႁဝ်းၼႆႉၵေႃႈ ႁဝ်းၶႃႈၵေႃႈ လႆႈပိုၼ်ၽႄႈပၼ်ပီႈၼွင်ႉၶႃႈ လႆႈႁပ်ႉႁူႉၵႂႃႇၼႂ်းဝၼ်းၼၼ်ႉၵမ်းလဵဝ်ၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၼၼ်ႉၶႃႈၼႃႇ ၶႃႈ။ မိူဝ်ႈၵၢင်ၼႂ်ၸဝ်ႉၼႆႉၶႃႈၼေႃႈ ၶၢဝ်ႇသၢႆမွၵ်ႇႁွမ်ၵေႃႈ လႆႈႁၼ်ၶေႃႈမုၼ်းဢၼ်ၼိုင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉ လႄႈၸိူဝ်းၼႆႉၶႃႈၼေႃႈ ပဵၼ်ပၢင်တိုၵ်းၼႆႉ ႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ်ဢဝ်တူဝ်လွတ်ႈ လႄႈၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ႁၼ်ဝႆႉၶေႃႈမုၼ်း ပေႃးႁဵတ်းဝၼ်းဝၼ်း ႁဝ်းၶႃႈပီႈၼွင်ႉမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးတီႈဢၼ်ၼႂ်းမိူင်းႁဝ်းၼႆႉၵေႃႈ မၼ်းၵေႃႈ ငဝ်းလၢႆးမၼ်းဢမ်ႇသဝ်းၶႃႈၼေႃႈ။ လၢႆလၢႆတီႈၵေႃႈ သုၵ်ႉသၵ်ႉဝႆႉယူႇ မၢင်တီႈၵေႃႈ မၢၵ်ႇတႅၵ်ႇ ႁဵတ်းၸိူင်ႉၼႆၶႃႈ။ မၢင်ၵေႃႉၼႆႉၵေႃႈ ၵႂႃႇႁႃႁဵပ်းႁႃတၢင်းၵိၼ်တၢင်းယမ်ႉ ၼႂ်းပႃႇၼႂ်းထိူၼ်ႇၵေႃႈ ဢမ်ႇလွတ်ႈၽေးၶႃႈၼေႃႈ။ ၵေႃႈယဵမ်ႈယၢမ်းမၢၵ်ႇၵႂႃႇသင်ဝႃႈ ႁဵတ်းၸိူင်ႉၼႆၼႆႉ ႁၼ်ယဝ်ႉၵေႃႈ ၵေႃႈၸႂ်ဢမ်ႇလီၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးမိူဝ်ႈဝႃးၼႆႉၶႃႈၼႃႇ ပီႈၼွင်ႉႁဝ်း ၽူႈၵွၼ်းတိူင်းသိုၵ်းမၢၼ်ႈ ဢွၼ်ႁူဝ်ၼမ်းသိုၵ်းတူင်ႉၼိုင်ဝႆႉ ၼႂ်းဝဵင်းမိူင်းသူႈ ႁႅင်းၼႆၶႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၵမ်းမႃး လၢႆးႁူဝ်ယွႆႈႁူဝ်ယႅမ်ႉမၼ်းၶႃႈလူး တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၼႆ ႁဝ်းၶႃႈပႂ်ႉထွမ်ႇၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈ။ ယူႇတီႈႁိူၼ်းသေထွမ်ႇယူႇၶႃႈ ယူႇတီႈႁိူၼ်းလႂ်ၶႃႈလႃႇၼႆၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇၸႄႈဝဵင်းၵျွၵ်ႉမႄးသေ ႁပ်ႉထွမ်ႇယူႇၶႃႈ လႆႈငိၼ်းလီယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင် ၼၢင်းလၢဝ်ၶႃႈ ပၼ်တၢင်းႁၼ်ထိုင်မႃးဝႃႈ ၵွပ်ႈတၢင်းႁၵ်ႉၼႆႉ မၼ်းမိူၼ်ၼႆယဝ်ႉ ဢမ်ႇၶႂ်ႈမီးဝႃႈ ပေႃးဢမ်ႇမီးၼႆ ပေႃးဢမ်ႇမီးၼႆ မီးတၢင်းသိူဝ်းၸႂ်ၼႃႇၼႆၼေႃႈ။ ပေႃးမီးၵေႃႉႁၵ်ႉၵေႃႈ ပေႃးဝႃႈမီး ပေႃးမီးၵေႃႉႁၵ်ႉၶႃႈၼေႃႈ တၢင်းတုၵ်ႉၼၼ်ႉ မႃးယူႇၸွမ်းတၢင်းႁၵ်ႉႁဝ်းတႄႉ ဢမ်ႇႁၼ်ၵျေႃႇသင်ၼႆၼေႃႈ။ ပေႃးမီးၵေႃႉႁၵ်ႉၼႆ ဢမ်ႇႁူႉဝႃႈ ဢမ်ႇႁူႉတႄႉ ပေႃးမီးၵေႃႉႁၵ်ႉၼႆ လႆႈၼမ်ႉတႃတူၵ်းသေယွမ်ႉၵႃႈ လႆႈၼႃႈၵမ်ႇတႃၵမ်ႇယဝ်ႉ ၵိၼ်လဝ်ႈမဝ်းသေ ဢမ်ႇႁူႉတူဝ်ၼႆၵေႃႈမီးယဝ်ႉ။ ၶႃႈႁႅမ်တူဝ်ၸဝ်ႈၵဝ်ႇတၢႆၼႆၵေႃႈ မီးလႆႈၼႆၼေႃႈ။ တၢင်းတုၵ်ႉလၢႆလၢႆယဝ်ႉဝႃႈ တၢင်းႁၵ်ႉၼႆႉ သုမ်းငိုၼ်းယဝ်ႉသေဢမ်ႇၵႃး လႆႈၼမ်ႉတႃတူၵ်းၵူၺ်း ၵူၺ်းလီမိူဝ်ႇၼႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼၢင်းလၢဝ်ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၼၼ်ႉဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းဢၼ်ၼိုင်ႈၶႃႈၼေႃႈ တီႈမိူဝ်ႈလဵဝ်ၼႆႉ လၢႆလၢႆတီႈၼၼ်ႉၶႃႈၼႃႇၼေႃႈ ဝၢၼ်ႈမိူင်းတီႈၶိုၼ်ႈယႂ်ႇၸိူဝ်းၼႆႉၼႆႉ မၼ်းၵေႃႈမီးမႃးပၼ်ႁႃတီႈဝႃႈ ၽူႈယိင်းၼႆႉၶႃႈၼႃႇ ၶဝ်ၵေႃႈ တႄႇၼႃႈႁိူၼ်းထိူင်းႁႃႉ တႄႇၼႃႈႁိူၼ်းထိူင်းႁႃႉ ၸိူဝ်းၼႆႉမီးမႃး ယဝ်ႉၵေႃႈ တႄႇၼႃႈႁိူၼ်းထိူင်း မၢင်ၵေႃႉၵေႃႈ တႄႇၼႃႈႁိူၼ်းႁႂ်ႈၼႆၵေႃႈမီးႁႅဝ်လႄႈ မိူဝ်ႈလဵဝ်ၼႆႉ မၼ်းမီးမႃးထႅင်ႈ ၼၢင်းယိင်းၼင်ႇၵၼ် ၶိုၼ်းႁၵ်ႉၵၼ်ႁႂ်ႈၼႆၶႃႈၼႃႇ ပီႈၼွင်ႉႁဝ်း။ ၸိူင်ႉၼႆၼႆႉ မၼ်းမီးမႃးၶႃႈ ၽူႈယိင်းၶိုၼ်းႁၵ်ႉၶိုၼ်းၽူႈယိင်း ႁဵတ်းၸိူင်ႉၼႆ မၼ်းၵေႃႈမီးမႃးႁဵတ်းၼႆၼၼ်ႉၶႃႈၼႃႇၼေႃႈ။ ငဝ်းလၢႆးမၼ်းပဵၼ်ဝႆႉႁဵတ်းၼႆၶႃႈ ၽွင်းယၢမ်းလဵဝ်ၼႆႉ မၼ်းၵေႃႈပိူင်ႁၢင်ႈလႆႈဝႃႈၸိူင်ႉၼႆၼႆ ၵူၺ်းၵႃႈ ပေႃးဝႃႈမႃးလၢတ်ႈၸိူင်ႉၼႆတႄႉ တီႈမိူင်းႁဝ်းတႄႉၵေႃႈ မၼ်းၵေႃႈယင်း မၼ်းတိုၵ်ႉပဵၼ်ဝၢၼ်ႈမိူင်းတီႈသုၵ်ႉသၵ်ႉယူႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပဵၼ်မိူင်းတီႈၶိုၼ်ႈယႂ်ႇ မိူင်းတီႈၶိုၼ်ႈယႂ်ႇ မိူင်းတီႇမူဝ်ႇၶရေႇသီႇၼႃႇ ၸိူဝ်းၼႆႉတႄႉၵေႃႈ မၼ်းလွင်ႈႁူမ်ႇလူမ်ႈၼႆႉ မၼ်းလီၼႃႇၼၼ်ႉၶႃႈၼႃႇၼေႃႈ။ မီးၼၢင်းယိင်းယူႇၵေႃႉလဵဝ်ၼႆ မၼ်းၵေႃႈဢမ်ႇလႆႈမႆႈၸႂ်၊ ၼၢင်းယိင်းယူႇၵၼ်သွင်ၵေႃႉလႄႈ ၸိူဝ်းၼႆႉ မၼ်းၵေႃႈဢမ်ႇလႆႈမႆႈၸႂ်ၶႃႈ။ ၵူၼ်းထဝ်ႈၵူၼ်းႁၢၼ်ၸိူဝ်းၼႆႉ မၼ်းဢမ်ႇမီးႁၢင်ႈတီႈလႆႈမႆႈၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၵ်းပိူင်မၢႆမီႈပိူၼ်ႈ သုမ်ႇငမ်းၵူႈသမ်ႇသႅၼ်းပိူင်ႁဵတ်းၼႆ ပေႃးယဝ်ႉၵေႃႈ ပေႃးဝႃႈလူဝ်ႇတၢင်းၸွႆႈထႅမ်ဢီႈသင်ၼႆ မၼ်းၵေႃႈမီးၸုမ်းတီႈပႂ်ႉၸွႆႈထႅမ်ဝႆႉယူႇတႃႇသေႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးမိူၼ်ၼင်ႇမိူဝ်ႈဢွၼ်တၢင်းၶႃႈၼေႃႈ ႁဝ်းၶႃႈလႆႈယၢမ်ႈငိၼ်းဝႃႈ ပေႃးၼႃႈႁိူၼ်းလႂ်တီႈဢၼ်ဢမ်ႇမီးၽူႈၸၢႆးဝႃႈသင်ဝႃႈၸိူင်ႉၼႆၼႆႉ မၼ်းမီးဢဵၼ်မီးႁႅင်း ပိူၼ်ႈဢမ်ႇသၢင်ႈၵိၼ် သင်သင်ႁဵတ်းၸိူင်ႉၼႆ မၼ်းမီးဢမ်ႇၸႂ်ႈၶႃႈ။ မိူဝ်ႈဢွၼ်တၢင်းမိူဝ်ႈလဵဝ်ၵေႃႈ ယင်းတိုၵ်ႉပဵၼ်ယူႇၶႃႈယဝ်ႉၼေႃႈ တီႈၼႂ်းမိူင်းႁဝ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၵေႃႈ မၼ်းတိုၵ်ႉသုၵ်ႉသၵ်ႉ ငဝ်းလၢႆးမၼ်းပဵၼ်ၼိမ်သဝ်း ႁဵတ်းၸိူင်ႉၼႆ ႁဝ်းမၼ်းတေလႆႈႁၼ်ဝႃႈ ၽူႈယိင်းၼႆႉ ပိုင်ႈဢိင်ၽူႈၸၢႆးႁဵတ်းၼႆၼၼ်ႉၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ပေႃးမိူၼ်ၼင်ႇဝၢၼ်ႈမိူင်းတီႈဢၼ်ပဵၼ်တီႇမူဝ်ႇၶရေႇသီႇႁႃႉ ၼႆၸိူင်ႉၼႆၼႆႉ ၽူႈယိင်းမၢင်ၵေႃႉၼႆႉ ငိုၼ်းလိူၼ်သုင်လိူဝ်ၽူႈၸၢႆးၵေႃႈမီးၶႃႈၼႃႇ၊ ႁႃငိုၼ်းၶႅၼ်ႇလိူဝ်ၽူႈၸၢႆးၵေႃႈ ႁဝ်းၶႃႈလႆႈႁၼ်မီးမႃး မိူၼ်ၼင်ႇၽူႈၼမ်းၸိုင်ႈမိူင်းၼႆႉ ပဵၼ်ၽူႈယိင်းလႄႈ ၸိူင်ႉၼႆၵေႃႈလႆႈႁၼ်မီးမႃးႁဵတ်းၼႆၼၼ်ႉၼႃႇၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မၼ်းလႅၵ်ႈလၢႆႈၶႃႈၼေႃႈ။ တၢင်းႁၵ်ႉၼႆႉ ႁဵတ်းပဵၼ်လႆႈၵူႈလွင်ႈၶႃႈၼႆၶႃႈၼေႃႈ။ မိူၼ်ၸၢႆးၸိူင်းႁၢၼ်ႁွင်ႉဝႆႉၼေႃႈ၊ ၵႂၢမ်းပီႈၸၢႆးၸိူင်းႁၢၼ်ၼေႃႈ တၢင်းႁၵ်ႉၼႆႉၼႆၼေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈၶႃႈၼေႃႈ။ ပေႃးဢမ်ႇမီးငိုၼ်းၼႆၵေႃႈ ဢမ်ႇသုမ်း၊ ပေႃးဢမ်ႇမီးငိုၼ်းၼႆ ငိုၼ်းၵေႃႈဢမ်ႇသုမ်း ၼမ်ႉတႃၵေႃႈဢမ်ႇသုမ်း ဢမ်ႇလႆႈၼမ်ႉတႃတူၵ်းၵျေႃႇၼႃႇ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇဢေႃႈ ဝႃႈၼႆၶႃႈၼေႃႈ ပီႈၼၢင်းလၢဝ်ႁဝ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ။ တၢင်းႁၵ်ႉၼႆႉ ႁဵတ်းပဵၼ်လႆႈၵူႈလွင်ႈ မိူဝ်ႈၵႆႈဢၢၼ်ႇၵႂႃႇယဝ်ႉၶႃႈၼေႃႈ။ ယူႇမႄႈသၢႆသေ ပၼ်ႁႅင်းယူႇၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၶႃႈၼေႃႈ ၵေႃႈၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တွၼ်ႈသွၼ်ၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉၼႆႉ ၼၢင်းယိင်းမၢင်ၵေႃႉၶႃႈၵေႃႈၼေႃႈ ၵေႃႈဢုပ်ႇ လႃးလီးဢုပ်ႇလူင်းၵႂႃႇႁႂ်ႈၼႆႉ မိူၼ်ၼင်ႇလႃးလီးဢုပ်ႇလူင်းၵႂႃႇ မၼ်းလႆႈၼႃႇၶႃႈၼေႃႈ။ မၢင်ၵေႃႉၼႆႉ ပေႃးၺႃးၽူႈၸၢႆးမၢင်ၵေႃႉ တီႈပဵၼ် မိူၼ်ၸိူင်ႉၼင်ႇဝႃႈ ၽၢတ်ႇငၢႆႈလႄႈ ၸိူဝ်းၼႆႉ မၼ်းၵေႃႈလီၼၼ်ႉၼႃႇ။ ၽူႈၸၢႆးမၢင်ၵေႃႉၼႆႉ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ပေႃးယဝ်ႉၵေႃႈ ဢမ်ႇယွမ်းပွႆႇႁႃႉ ဢမ်ႇယွမ်းၽၢတ်ႇႁႃႉ ႁဵတ်းၼႆ မၼ်းၵေႃႈယၢပ်ႇၼႃႇ။ မၢင်ၵေႃႉၼႆႉ ပၢႆႈၼႃႇလိူဝ်သေၼၼ်ႉၵေႃႈ ယွၼ်းငိုၼ်းတိၵ်းတိၵ်း ႁဵတ်းၼႆၶႃႈ၊ မႃးယွၼ်းငိုၼ်းမႃးၵဝ်း ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ ႁဵတ်းၼႆ မၼ်းၵေႃႈမီးမႃးၶႃႈ။ မိူဝ်ႈလဵဝ်ၼႆႉ လွင်ႈလွၵ်ႇလႅၼ်ၵၼ်ၶႃႈၼေႃႈ မၼ်းၵေႃႈမီးၸေးၼႃႇၶႃႈ။ ၼႂ်းသတၢႆႇလွင်ႈတၢင်းႁၵ်ႉၼႆႉႁေ လွၵ်ႇလႅၼ်ၵၼ် ႁဵတ်းၸိူင်ႉၼႆၵေႃႈမီးႁဵတ်းၼႆ။ ပေႃးဢမ်ႇပၼ်ၼႆၵေႃႈ လွၵ်ႇငိုတ်ႈ ၵူႈသမ်ႇသႅၼ်းပိူင် ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်ၼေႃႈၶႃႈ ပေႃးတေလဵၼ်ႈၵေႃႉၽႂ် တေဢုပ်ႇၽႂ်ၵေႃႈ သတိလမ်လမ်ၶႃႈၼေႃႈ။ မႃးထႅင်ႈၵေႃႉၼိုင်ႈၶႃႈ တႆးၵျွၵ်ႉမႄး တႅမ်ႈမႃးဝႃႈ ဢမ်ႇမီးၵေႃႉႁၵ်ႉမိူၼ်ႁဝ်းၵေႃႈလီဢေႃႈဝႃႈ၊ ၵေႃႉလီဢဝ်တႄႉ ဢဝ်ၵေႃႉလီဢဝ်တႄႉၼမ် ပေႃးဢဝ်လီ ဢမ်ႇမီးယဝ်ႉမိူဝ်ႈလဵဝ် ဝႃႈၼၼ်ၶႃႈၼေႃႈ။ မႃးထႅင်ႈၵေႃႉၼိုင်ႈၶႃႈ လိူၼ်ၼုမ်ႇၶၢဝ် တႅမ်ႈမႃးဝႃႈ လွင်ႈတၢင်းႁၵ်ႉဢၼ်ဝႃႈၼႆႉ ထွမ်ႇတႄႉၸိုဝ်ႈမၼ်းလီၼႆၶႃႈၼေႃႈ။ ထွမ်ႇထူၼ်ႈၵူၺ်း ထွမ်ႇတႄႉၸိုဝ်ႈမၼ်းလီထွမ်ႇထူၼ်ႈ ၵူၺ်းၵႃႈဝႃႈ တႃႇလႆႈထူပ်းတၢင်းႁၵ်ႉလီတႄႉၵေႃႈ ယၢပ်ႇတႄႉယဝ်ႉၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပီႈၼွင်ႉၶႃႈ တီႈထွမ်ႇလၢႆးၵၢၼ်ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ မၢင်ၵေႃႉၵေႃႈတေဝႃႈ ဢူဝ်း သၢႆမွၵ်ႇႁွမ်မႃးလၢတ်ႈၸိူင်ႉၼႆၼႆႉ မိူၼ်ၸိူင်ႉၼင်ႇဝႃႈ ပၼ်ႁႅင်းႁႂ်ႈၵူၼ်းၼႆႉ လိူၵ်ႈသဵၼ်ႈတၢင်းတီႈ ဢမ်ႇတႄႇၼႃႈႁိူၼ်းၼႃႈသင်ႁႃႉ ႁဵတ်းၸိူင်ႉၼႆ မၼ်းၵေႃႈဢမ်ႇၸိုင်ၵဝ်ႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉၵေႃႈ ပေႃးဝႃႈမၼ်းလီၶႃႈၼေႃႈ လီတေႃႇၵၼ်ၼႆ မၼ်းလီၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ မၼ်းၸိူင်ႉဝႃႈ လီတေႃႇၵၼ် ၸွႆႈထႅမ်ၵၼ်ၼႆ မၼ်းၵေႃႈပဵၼ်လွင်ႈလီ လွင်ႈတၢင်းႁၢင်ႈလီၶႃႈၼေႃႈ။ ၵူၼ်းႁဝ်းၶႃႈ တီႈၵိူတ်ႇမႃးႁေၵေႃႈ ပေႃးမၼ်းပဵၼ်ၸၢတ်ႈပၢၼ်ၵူၼ်းၶႃႈ မိူဝ်ႈတႄႇမၼ်းတႄႉၵေႃႈ ပဵၼ်လုၵ်ႈဢွၼ်ႇၼႃႇၼေႃႈ၊ ပဵၼ်လုၵ်ႈဢွၼ်ႇ ပဵၼ်မၢဝ်ႇသၢဝ် ပဵၼ်မၢဝ်ႇသၢဝ်ၵေႃႈ မီးၼႃႈႁိူၼ်းႁႃႉၼႆႉ မီးၼႃႈႁိူၼ်း ပေႃးမီးၼႃႈႁိူၼ်းယဝ်ႉၵေႃႈ မီးလုၵ်ႈမီးလၢင်းႁႃႉၼႆၶႃႈၼေႃႈ။ မၼ်းပဵၼ်သၢႆသိုပ်ႇၸိူဝ်ႉၶိူဝ်းႁဝ်းဢၼ်ၼိုင်ႈၼၼ်ႉၶႃႈၼႃႇ။ မီးလုၵ်ႈမီးလၢင်းႁေ ပေႃးၵႄႇထဝ်ႈမႃးၵေႃႈ လုၵ်ႈလၢင်းၵေႃႈ တူၺ်းလွမ်ႁေသင်ႁေၼႆႉ မၼ်းၵေႃႈႁဵတ်းႁႂ်ႈဢမ်ႇငဝ်ၶႃႈ။ ပေႃးဝႃႈၵႄႇထဝ်ႈမႃးႁေၼႆၼၼ်ႉၶႃႈၼႃႇၼေႃႈ လွင်ႈမီးၼႃႈႁိူၼ်းဝႃႈ လွင်ႈႁၢင်ႈၸိူဝ်းၼႆႉ မၼ်းပဵၼ်လွင်ႈလီၶႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်မၼ်းတေလီၼၼ်ႉၼႆၵေႃႈ ပေႃးဝႃႈပွင်ႇၸႂ်ၵၼ်ၶႃႈၼေႃႈ၊ ပွင်ႇၸႂ်ၵၼ် ၸွႆႈထႅမ်ၵၼ် ပဵၼ်လွင်ႈလီၼႆ မၼ်းၵေႃႈလီၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ပၼ်ႁႃဢၼ်တီႈႁူပ်ႉထူပ်းႁႅင်းထႅင်ႈၵေႃႈ လွင်ႈၵၢၼ်ၼႃႈႁိူၼ်း လွင်ႈႁၢင်ႈၸိူဝ်းၼႆႉဢႃႈ မိူၼ်ၼင်ႇ မိူဝ်ႈဢွၼ်တၢင်းၼႆႉ ၼၢင်းယိင်းၼႆႉ ဢမ်ႇလူဝ်ႇႁဵတ်းၵၢၼ်ၶႃႈၼေႃႈ၊ ဢမ်ႇလူဝ်ႇႁဵတ်းၵၢၼ်ၼွၵ်ႈႁိူၼ်းႁေၼႆႉ ဢမ်ႇလူဝ်ႇႁဵတ်းၵၢၼ်ၼွၵ်ႈႁိူၼ်းႁေ ၵေႃႈယူႇတီႈႁိူၼ်းႁေ လုမ်းလႃးႁိူၼ်း ႁဵတ်းၶဝ်ႈၽၵ်း ႁဵတ်းၸိူင်ႉၼႆမၼ်းလႆႈ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၼၢင်းယိင်းၼႆႉ မၼ်းလႆႈႁဵတ်းၵၢၼ်ၼွၵ်ႈႁိူၼ်းပႃးႁေၼႆႉ ပေႃးဝႃႈမႃးတီႈႁိူၼ်းၼႆၵေႃႈ သမ်ႉလႆႈႁဵတ်းၵၢၼ်တီႈႁိူၼ်းပႃးၼႆႁေၼႆႉ။ ၵေႃႈပေႃးပဵၼ်ၼႃႈႁိူၼ်းမၢင်ဢၼ်တႄႉၵေႃႈ ဢၼ်ပဵၼ်ၸဝ်ႈၽူဝ်ၸိူဝ်းၼႆႉ ပိူၼ်ႈၵေႃႈၸွႆႈၶႃႈၼေႃႈ။ ဢူဝ်း ၽူႈၸၢႆးမၢင်ၵေႃႉၵေႃႈ လီၼႃႇၼၼ်ႉၶႃႈၼႃႇၼေႃႈ၊ ၸွႆႈမေးတူဝ်ၸဝ်ႈၵဝ်ႇ ပတ်းႁိူၼ်းပတ်းယေး ႁဵတ်းၶဝ်ႈႁဵတ်းၽၵ်း သၵ်ႉၶူဝ်းလွႆးလဵင်းႁေၼႆ ၽူႈၸၢႆးမၢင်ၵေႃႉႁဵတ်းယူႇၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ဢမ်ႇယွမ်းႁဵတ်းႁၢင်ႈႁေၼႆၵေႃႈ မၼ်းၵေႃႈႁဵတ်းႁႂ်ႈၼၢင်းယိင်းဢမ်ႇပေႃးၸႂ်ယူႇႁိူဝ်ႉၼႃႇႁေၼႆ ပေႃးႁိူဝ်ႉၼႃႇၼႆၵေႃႈ ၼႃႈႁိူၼ်းၵေႃႈၸၢင်ႈတႅၵ်ႇယၢႆႈႁေၼႆၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ယူႇတၢင်းယၢၼ်သေ ႁပ်ႉထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းတၢင်းၸွႆႈထႅမ်ၽွင်ႈၶႃႈ။ ဢေႃႈ ယွၼ်းတၢင်းၸွႆႈထႅမ်လွင်ႈသင်ႁူႉၶႃႈၼေႃႈ လၢတ်ႈၼႄမႃး လၢႆးႁူဝ်ယွႆႈယႅမ်ႈမၼ်း တီႈၼႂ်း chat box channel ႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၸွႆႈလႆႈၵေႃႈ တေၸွႆႈၶႃႈၼႃႇၼေႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ။ ႁၵ်ႉထိူဝ် ႁၵ်ႉသူၼႆၶႃႈၼႆႉ ၸိုဝ်ႈ Facebook ၼႆႉ တႅမ်ႈမႃးဝႃႈ ၽူႈၸၢႆးၼႆႉဝႃႈ ပေႃးၽူႈယိင်းႁၵ်ႉၶဝ်ၼႆ ၶဝ်ၵေႃႈဝႆႉမိူၼ်ၵူၼ်းငိူဝ်ႈဝႃႈ ပေႃးၽူႈယိင်းၵႂႃႇမီးမႂ်ႇ သမ်ႉၸူမ်းယႃႉၶႃႈဢေႃႈ ယၢမ်ႈထူပ်းၺႃးယူႇဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၶႃႈၼေႃႈ ၵႂၢမ်းၼႂ်းဢူၵ်းၼႂ်းၸႂ်ၼႆႉၶႃႈ။ ပေႃးမေႃႁၵ်ႉၵေႃႈ ပဵၼ်ဢၼ်လီၼႆၶႃႈၼေႃႈ ပေႃးဢမ်ႇမေႃႁၵ်ႉၵေႃႈ ပဵၼ်ၶီၼႆၶႃႈ။ ၼၼ်ႉယဝ်ႉၶႃႈ။ မႃးထႅင်ႈၶႃႈၼေႃႈ။ ပီႈၵႆႉၸတ်းလၢႆးၵၢၼ်ၸိူင်ႉၼႆတႄႉ တေပဵၼ်သၢဝ်လူင်ယဝ်ႉဢေႃႈ ဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်လွင်ႈတႄႉၼႆၶႃႈၼေႃႈ ပီႈၸၢႆးလႅင်းဢွၼ်ႇၼႆၶႃႈ။ ပဵၼ်လွင်ႈတႄႉၼႆၶႃႈၼေႃႈ ပဵၼ်လွင်ႈတႄႉ တီႈဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ မႂ်ႇသုင်ၶႃႈ တၢင်းႁၵ်ႉဢမ်ႇမီးတႃၼႆၶႃႈၼေႃႈ။ မဝ်းတၢင်းႁၵ်ႉၼႆႉ ပႄႉၼၢၼ်းပႄႉ လုင်းၸၢႆးလုင်းတိပ်ႉ ႁွင်ႉဝႆႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၼႃႈႁိူၼ်း လွင်ႈႁၢင်ႈၸိူဝ်းၼႆႉၼႆႉ မၼ်းၵေႃႈလီသူၼ်ၸႂ်ၶႃႈၼေႃႈ။ ၵေႃႈလႆႈဢၢၼ်ႇမႅၼ်ႈၺႃး ၼႂ်း public ၼႆၸိူဝ်းၼႆႉၶႃႈ။ ယဝ်ႉၵေႃႈ မၼ်းမီးမိူဝ်ႈပွၵ်ႈၼိုင်ႈၼႆႉၶႃႈၼႃႇ ႁဝ်းၶႃႈလႆႈႁၼ် ၽူႈလဵပ်ႈႁဵၼ်းၶဝ်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ၸိူင်ႉၼႆ ၶဝ်ၵေႃႈလၢတ်ႈဝႃႈ ၼႂ်းၼႃႈႁိူၼ်း ဢၼ်ပီႈၼွင်ႉႁႅင်းၵၢၼ် ႁိုဝ်ဝႃႈ ပီႈၼွင်ႉတႆးႁဝ်းႁဵတ်းၼၼ်ၼႃႇၼေႃႈ ဢၼ်ၼႆႉၶဝ်လၢတ်ႈၶႃႈၼႃႇ ၶဝ်ဝႃႈ ဢူၺ်း ႁဵတ်းသင် ပေႃႈႁၢင်ႉမႄႈႁၢင်ႉ ပေႉမႃးၼမ်လႃႇၼႆၼႆႉ ၶဝ်ၵေႃႈမႃးထၢမ်ၼေႃႈ ႁဝ်းၵေႃႈလၢတ်ႈဝႃႈ ဢမ်ႇႁူႉမိူၼ်ၵၼ်ၶႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ မၼ်းပဵၼ်ယွၼ်ႉပိူဝ်ႈသင်ၼႆ ဢၼ်ၼႆႉၵေႃႈလီသူၼ်ၸႂ်ၶႃႈၼေႃႈ ပေႃးယဝ်ႉၵေႃႈ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃၸိူင်ႉၼႆလူး သမ်ႉတေလႆႈႁဵတ်းၸိူင်ႉႁိုဝ်လႄႈၸိူင်ႉၼႆၶႃႈ ပေႃးဝႃႈႁဝ်းၶႃႈ လႆႈႁၼ်မႅၼ်ႈၶေႃႈမုၼ်းဝႃႈသင်ဝႃႈၸိူင်ႉၼႆၵေႃႈ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းၵႂႃႇၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ထွမ်ႇယူႇၼႆၶႃႈ ဢေႃႈ ယူႇသႃႇသိူင်းသဝ်းသေ ႁပ်ႉထွမ်ႇယူႇၼႆၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉႁဝ်းၶႃႈ ပေႃးႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မိူဝ်ႈၼႆႉမီးၽွၼ်းလီၵေႃႈ ၸွႆႈသျႄးပၼ်ၵွၼ်ႇၼမ်ၼမ်ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈ တၢင်းႁၵ်ႉတၢင်းပႅင်းၼႆၶႃႈၼႆႉၼႃႇ။ ဢူဝ်ႈ ထွမ်ႇယဝ်ႉၵေႃႈ ပဵၼ်တၢင်းႁၵ်ႉတီႈၼၼ်ႉဢေႃႈၶႃႈ။ ၵေႃႈပဵၼ်ၽူဝ်ၼႆႉ ၶႅၼ်မေးသေၵေႃႈ ႁႅမ်မေးတူဝ်ၸဝ်ႈၵဝ်ႇၼႆၶႃႈဝႃႈၼႆ။ ၸိူင်ႉတီႈမိူဝ်ႈၵႆႈႁဝ်းၶႃႈထွမ်ႇၵႂႃႇၼၼ်ႉဢေႃႈၶႃႈ။ ၽႂ်လႂ်တီႈမႃးတူၵ်းလိုၼ်းၶႃႈၼေႃႈ မႃးတူၵ်းလိုၼ်းၼႆႉ ဢမ်ႇတၼ်းလႆႈထွမ်ႇငဝ်ႈႁၢၵ်ႈမၼ်းဝႃႈသင်ဝႃႈၸိူင်ႉၼႆၼႆၵေႃႈ ထွမ်ႇယွၼ်ႉလင်ၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၶၢဝ်းယၢမ်းႁဝ်းၶႃႈၵေႃႈ သမ်ႉပေႃးမူတ်းသဵင်ႈၵႂႃႇယဝ်ႉၼႆၶႃႈၼႆႉ။ ထႅင်ႈတွၼ်ႈၼိုင်ႈ ဢၼ်တီႈၶၢဝ်းႁၢင်ႈႁႅၼ်းမႃးႁေၵေႃႈ ဢမ်ႇလႆႈဢၢၼ်ႇၼႆ မီးယူႇႁူဝ်ၼိုင်ႈၶႃႈ ဢေႃႈ မိူဝ်ႈၼႆႉ ၵုမ်ႇလၢတ်ႈၵေႃႈလၢတ်ႈမႃး ဢဝ်ၶၢဝ်းယၢမ်းမူတ်းပႅတ်ႈၼႆၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉသူင်ႇလိၵ်ႈၶႄႇမႃးၵေႃႈမီးၼႆၶႃႈၼႆႉ။ ဢူဝ်ႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉ တေလႆႈဝႃႈ လူင်ႉလႅၼ်ႇလၢႆၽႃႇသႃႇတႄႉတႄႉၼႆၶႃႈၼႆႉၼႃႇ။ ၵေႃႈယိၼ်းလီယိၼ်းၸူမ်းၶႃႈ တီႈဢၼ်တူင်ႉတၵ်ႉႁေၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ ပၼ်ၼၼ်ႉၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉယဝ်ႉ ၶႂ်ႈၽိူမ်ႉထႅမ်ၶေႃႈမုၼ်းႁႃႉ ပၼ်တၢင်းႁၼ်ထိုင်ႁႃႉ သွင်သိင်ႇၸိူင်ႉႁိုဝ်ၼႆၵေႃႈ ပၼ်ဝႃႈလႆႈတႄႉၶႃႈၼေႃႈ။ ၵေႃႈယိၼ်းၸူမ်းယႂ်ႇၼမ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ သင်ဝႃႈမီးတီႈယုပ်ႈယွမ်းၸိူင်ႉႁိုဝ်ၼႆၵေႃႈ ယွၼ်းႁႂ်ႈပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶႂၢမ်းပၼ်သေၵမ်းၼႆၶႃႈၼေႃႈ။ ငဝ်းလၢႆးၵၢၼ်မိူင်း တင်းမိူင်းသူႈ ပဵၼ်ႁိုဝ်ၽွင်ႈၶႃႈ။ ဢၼ်ၼႆႉ ပႂ်ႉထွမ်ႇၼႂ်းလၢႆးၵၢၼ်ၶၢဝ်ႇၶႃႈၼေႃႈ။ ၶႃႈ ပေႃးဝႃႈလၢႆးၵၢၼ်ၶၢဝ်ႇမႃးယဝ်ႉၼႆ ႁဝ်းၶႃႈတေမႃးဢပ်ႉတဵတ်ႉပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ ဝႃႈငဝ်းလၢႆးၶၢဝ်ႇငၢဝ်း ပဵၼ်ႁိုဝ်ပဵၼ်ႁၢဝ်ဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်လၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၵူၺ်းၵႃႈဝႃႈ မၼ်းၵေႃႈပဵၼ်ၶၢဝ်ႇဢိတ်းဢိတ်းၶႃႈၼေႃႈ။ ပဵၼ်ၶၢဝ်ႇႁေ ယဝ်ႉၵေႃႈ မၼ်းတေၸၢင်ႈပဵၼ်တွၼ်ႈသွၼ်ပၼ် တွၼ်ႈတႃႇႁဝ်းၶႃႈ ႁဵတ်းၼႆၶႃႈ။ ၵေႃႈဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။